တူဝ်ၵႃႈႁိုဝ် သိုဝ်ႉၽႄဢၼ်မႂ်ႇမိူဝ်ႈလဵဝ်ၼႆႉ။ ဢၼ် 12,000 ဝႃႈ။ 12,000 ၼေႃႈ။ မိူဝ်ႈၼႆႉ ယီႈႁေႃႈယင်။ ယီႈႁေႃႈ ပႃႇၼႃႇသူၼိၵ်ႉ။ ပႃႇၼႃႇသူၼိၵ်ႉ။ ပိူၼ်ႈလူတ်းရႃးၶႃး။ ၸၢၵ်ႇၵႃႈႁိုဝ် ပဵၼ်ၵႃႈႁိုဝ်။ ၸၢၵ်ႇ 16,000 ပဵၼ် 12,000။ ပဵၼ်သမ်ႇရပ်ႉၸႂ်ႉႁွင်ႈယႂ်ႇၼႃႇ။ ပိူၼ်ႈမႃးတိတ်းတင်ႈၸွမ်း ပႃးၵႃႈတိတ်းတင်ႈၼႃႇ။ ပႃး။ ၵႃႈတိတ်းတင်ႈ။ တိတ်းတင်ႈ ဢမ်ႇသဵင်ႈ မၼ်းႁဝ်းဢဝ်ၶိူင်ႈၵဝ်ႇပၼ်ၶဝ်ၶႃႈ။ ဢေႃႈ ပီႈဢၢႆႈၼႆႉၼေႃႈ။ ဢၼ်ၶိူင်ႈၵဝ်ႇၵေႃႈ တိုၵ်ႉၸႂ်ႉလႆႈ ယုၵ်ႉပၼ်ၶဝ်ႁႂ်ႈ။ ယုၵ်ႉပၼ်ၶဝ်ႁႂ်ႈ ၶဝ်ၵေႃႈလႆႈတိတ်းတင်ႈပၼ်။ ဝႃႈတေတိတ်းပၼ်မႄႈၼႆၶႃႈ။ ပေႃးတိတ်းထႅင်ႈၵူၺ်း တေထၢမ်တူၺ်းၼိုင်ႈ။ မူတ်း လဵဝ်ၵေႃႈ ႁိုဝ်မူတ်း။ ၸႂ်ႈ ႁဝ်းတေၵႂႃႇသိုဝ်ႉတီႈသယၢမ်းထီးဝီးၼႆႉ ပိူၼ်ႈတေမႃးတိတ်းတင်ႈပၼ်။ ဢေႃႈ ပေႃးၵႂႃႇသိုဝ်ႉတီႈသုၼ်ၼႆႉၼႃႇ။ တႄႉမၼ်းတေ မိူၼ်ၸိူင်ႉဝႃႈ ၵႃႈႁဝ်းဢဝ် ပေႃးၵႃႈႁဝ်း 5,000-7,000 ၼႆႉၼေႃႈ။ ၵႃႈတိတ်းၼႆႉ ၼႆႉၵေႃႈ တေမွၵ်ႈ 70,000 ၵိူပ်ႇ 10,000 ၼႆႉၼေႃႈ။ ႁွင်ႈမႅဝ်းမၼ်းၸႂ်ႈ 12,000 ဝႃႈ။ ပေႃးႁွင်ႈယႂ်ႇ မၼ်းၸႂ်ႈၶိူင်ႈယႂ်ႇ။ ပႃႇၼႃႇသူၼိၵ်ႉ။ ပိူၼ်ႈလူတ်းရႃးၶႃး ၸၢၵ်ႇ 16,000 ပဵၼ် 12,000။ ၵႂႃႇတူၺ်းၵွၼ်ႇၼႃႇ။ ဢီႈသင်ၵေႃႈ လုင်းႁဝ်း ပႃး လႄႈမၼ်းပေႃးသွမ်ႈမၼ်းၵေႃႈလႆႈ ၽတ်ႉလူမ်းၵႂႃႇ။ ဢေႃႈ ၽတ်ႉလူမ်း ပေႃးသွမ်ႈမၼ်းတေၵႃႈႁိုဝ်။ ဢမ်ႇႁူႉဢႃႈ။ ၽတ်ႉလူမ်းၵႂႃႇၵေႃႈလႄႈဝႃႈ ပၼ်တီႈၵွင်ႈႁဵတ်းပၼ်ၼႆႉ ႁဵတ်းပၼ်ၼႆႉ မႃးတိတ်းတင်ႈဝႆႉ တႄႉဝႃႈ ၶဝ်ယုၵ်ႉၶိူင်ႈမႃးၶႃႈၼႃႇ။ ပေႃးၶၢႆၵေႃႈ တေလႆႈမွၵ်ႈ 3,000 ၸိူင်ႉၼႆယူႇၼေႃႈ။ တႄႉ 2,000 3,000 ၸိူင်ႉၼႆၶႃႈ။ တေၵၼ် ဢိူဝ်ႈ ဢဝ်ၸႂ်ႉ ဢေႃႈ ယင်းမႄႈၶႃႈ ၽႂ်ၵိၼ်ယႃႈၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ ႁၵ်ႉၵူႈၵေႃႉၶႃႈၼေႃႈ။ ဢေႃႈ မိူဝ်ႈၼႆႉၵေႃႈ သြႃႇမိူင်းလီ တေဢွၵ်ႇမႃးတူၺ်း မိူၼ်ၸိူင်ႉၼင်ႇယၢမ်ႈဢုပ်ႇၼၼ်ႉၶႃႈ။ တူၺ်းပၼ် မၢႆၸၢၵ်ႈလၢတ်ႈ ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ယဝ်ႉၵေႃႈ ၸွင်ႇမီးပိင်ႇၺႃႇ ၸွင်ႇလီ ၸွင်ႇၸႂ်ႉလႆႈ ၸိူင်ႉၼႆ မၢႆၽူင်းႁဝ်းလႄႈ တေႁူႉ။ ပေႃးႁဝ်းႁူႉတီႈပွင်ႇ ႁဝ်းၸႂ်ႉသင်ၵေႃႈ ႁဝ်းသပၢႆးၸႂ်ၼေႃႈ။ ပေႃးႁဝ်းဢမ်ႇႁူႉတီႈပွင်ႇ ႁဝ်းၸႂ်ႉ မၢင်ပွၵ်ႈမၼ်းတေတိူဝ်ႉၶိူၵ်ႈႁဝ်း မၢင်ပွၵ်ႈမၼ်းတေပၼ်ၽေးတီႈႁဝ်း မၢင်ပွၵ်ႈၵေႃႈ မၼ်းတေပၼ်ယၢပ်ႇပၼ်ႁိူဝ်ႉႁဝ်း ႁဵတ်းႁႂ်ႈပိၵ်ႉလၢပ်ႈႁဝ်း ပေႃးႁဝ်းဢမ်ႇႁူႉတီႈပွင်ႇ။ ပေႃးႁဝ်းႁူႉတီႈပွင်ႇမၼ်း ႁႂ်ႈၸႂ်ႉဢီႈသင်ၵေႃႈ လီၵူႈမဵဝ်းၼႃႇ။ ပေႃးႁဝ်းတေၵူဝ်းၵႆႇၽြႃးၼႃႇ ႁဝ်းၵေႃႈလူဝ်ႇႁူႉတီႈပွင်ႇမၼ်းၼႃႇ။ ၽြႃးတႄႉ မၼ်းမျၢတ်ႈၵူႈသူႇၼႃႇ၊ ၵူၺ်းၵႃႈ ဢထိပ်ႉပႄႇမၼ်းဢမ်ႇမိူၼ်ၵၼ်ၼႃႇ။ မၼ်းမိူၼ်ၸိူင်ႉႁိုဝ်ၼႆ ပေႃးပဵၼ်ၽြႃး ၽြႃးဢၼ်မိူင်းထႆးၼႆႉ ႁဝ်းဝႃႈ ပုတ်ႉထၸိၼရၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၽြႃးၶုၼ်ၼႃႇ၊ ပဵၼ်ၽြႃးၶုၼ် ပဵၼ်ၽြႃးဢၼ်ၶုၼ်ႁေႃၶမ်း ႁဵတ်းဢွၵ်ႇမႃးၼႃႇ။ မိူဝ်ႈၶုၼ်ႁေႃၶမ်းပႃးတီႈႁႃႈၼၼ်ႉ ႁဵတ်းဢွၵ်ႇမႃးဝႆႉ ပိူၼ်ႈဝႃႈ ပုတ်ႉထၸိၼရၢတ်ႈၼႆႉ ၶႅမ်ႉလိူဝ်ပိူၼ်ႈၼႃႇ၊ ႁၢင်ႈလီလိူဝ်ပိူၼ်ႈ သပၢႆႇလိူဝ်ပိူၼ်ႈ ၼႂ်းၵမ်ႇၽႃႇ ပိူၼ်ႈဝႃႈ ပိူၼ်ႈႁွင်ႉဝႃႈ ၽြႃးၶုၼ် မီးၵၢမ်ႇမီးမုၼ်။ ယဝ်ႉၵေႃႈ မီးပႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယူႇမႃးၸွမ်းသွင်ၸဝ်ႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ တမ်ႇၼႅင်ႇမၼ်းၸဝ်ႈၼမ်ၼႃႇ၊ တမ်ႇၼႅင်ႇမၼ်းၸဝ်ႈ မၼ်းၸဝ်ႈပဵၼ်ၸဝ်ႈဢမတ တီႈဢမ်ႇတၢႆႁႂ်ႈပွၵ်ႈၼႃႇ။ ဢၼ်တီႈဢမ်ႇတၢႆႁႂ်ႈပွၵ်ႈၼႆႉ မီးသင်လၢႆလၢႆၼႆႉ မီးၶုၼ်လိူၼ် ၶုၼ်ဝၼ်းႁေ ၶုၼ်သိၵ်ႈယႃးႁေ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁေ ၸိူဝ်းၼႆႉ ၶဝ်ၸဝ်ႈၼႆႉ ဢမ်ႇတၢႆပွၵ်ႈၶႃႈ၊ ၶဝ်ပဵၼ်ဢမတ ဢမ်ႇတၢႆပွၵ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မီးတမ်ႇၼႅင်ႇၼမ်ၼႃႇ။ ၸဝ်ႈပႂ်ႉသႃႇသၼႃႇ 5,000 ၼႃႇ၊ ၸဝ်ႈပႂ်ႉသႃႇသၼႃႇ 5,000 ၼႆၵေႃႈၸႂ်ႈၼႃႇ။ ယဝ်ႉၵေႃႈ ၸဝ်ႈယူႇတီႈမိူင်း ၸတုမႁႃႇရဵတ်ႈ မိူင်းၼိပ်ႉပၢၼ်ႇ ၸၼ်ႉထီႉသီႇပုၼ်ႉ ပဵၼ်ၶုၼ်ႁေႃၶမ်း ၼႆၵေႃႈၸႂ်ႈၼေႃႈ။ ယဝ်ႉၵေႃႈ မၼ်းၸဝ်ႈ မိူင်းၸဝ်ႈပဵၼ်ၵူၼ်းၼႃႇ၊ မၼ်းၸဝ်ႈပဵၼ်ၵူၼ်းၸႂ်လီ ၶၢႆၼမ်ႉဢွႆႈ ၶၢႆၼမ်ႉဢွႆႈ ႁႂ်ႈလဵင်ႉၼႃႈႁိူၼ်းတႃယေး လဵင်ႉလုၵ်ႈလဵင်ႉမေးမၼ်းၸဝ်ႈ။ ၽိူဝ်ႇမၼ်းၸဝ်ႈမၢၵ်ႈမီးမႃးယဝ်ႉၼႆ မၼ်းၸဝ်ႈႁဵတ်းၶိူင်ႈၼမ်ႉဢွႆႈၼႆႉ ႁႃႈၶိူင်ႈ၊ တႃႇသီႇၶိူင်ႈၼႆႉ ၶၢႆဢဝ်ငိုၼ်း၊ တႃႇသီႇၶိူင်ႈၼႆႉ ၶၢႆဢဝ်ငိုၼ်း၊ တႃႇၶိူင်ႈသမ်ႉ ႁဵတ်းတႃႇၼတၢင်းလီၼႆ လႆႈလူႇၼမ်ႉဢွႆႈၵတ်း ၼမ်ႉဢွႆႈယဵၼ် ႁေ ၼၼ်ႉၵေႃႈ လႆႈဢၵျူဝ်းမၼ်းဝႆႉၼႃႇ။ သမ်ႉထႅင်ႈပၢတ်ႈ သမ်ႉၵိူတ်ႇမႃးထႅင်ႈၸၢတ်ႈ သမ်ႉလႆႈဢဝ်ၼမ်ႉၽိုင်ႈၼႃႇ လူႇတၢၼ်း ပိူၼ်ႈဢၼ်ရႁၢၼ်းၸဝ်ႈၶဝ် တုင်းသွမ်းတုင်းပၢၼ်းၼႆႉၼေႃႈ။ ၵိူတ်ႇထႅင်ႈၸၢတ်ႈၼိုင်ႈ သမ်ႉလႆႈမႃးၵိူတ်ႇပဵၼ်ၶုၼ်ႁေႃၶမ်း ပိင်ႇပသႃႇရ သမ်ႉလႆႈလွင်းသွမ်းၽြႃးပဵၼ်ၸဝ်ႈၼႃႇ၊ လႆႈလွင်းသွမ်းၽြႃးပဵၼ်ၸဝ်ႈ လႆႈလွင်းသွမ်းၽြႃး တြႃး သင်ႇၶႃႇ ရႁၢၼ်းၸဝ်ႈတင်းလၢႆႁေ လႆႈႁဵတ်းၵျွင်းဝူၺ်ႇလုဝုၼ်ႇ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ ဝၢႆးသေၼၼ်ႉ ၸင်ႇၵွႆႈ သဵင်ႈသေပၢၼ်ၶုၼ်ႁေႃၶမ်းပိင်ႇပသႃႇရ ၸင်ႇၵွႆႈၶိုၼ်ႈမိူဝ်းမိူင်းၼိၵ်ႈပၢၼ်ႇ မိူဝ်းပဵၼ်ၶုၼ်ႁေႃၶမ်း ယူႇတီႈမိူင်းၼိၵ်ႈပၢၼ်ႇ မိူဝ်းပဵၼ်ၶုၼ်ႁေႃၶမ်းထႅင်ႈၵွၼ်ႇ။ ၽိူဝ်ႇၽြႃးပဵၼ်ၸဝ်ႈသမ်ႉ ၶိုၼ်ႈမိူဝ်းမိူင်းၽီ မိူဝ်းၶျွတ်ႈမႄႈၸဝ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၶိုၼ်ႈမိူဝ်းၶျွတ်ႈ ၸဝ်ႈႁဝ်းၵေႃႈသမ်ႉ လႆႈၵႂႃႇႁွင်ႉဢဝ်ၽီတင်းလၢႆႁေလႄႈ မႃးထွမ်ႇတြႃးၽြႃးပဵၼ်ၸဝ်ႈၼႃႇ။ ၵႂႃႇႁွင်ႉဢဝ်ၽီတင်းသဵင်ႈ ၽီၵူႈမဵဝ်း မႃးထွမ်ႇတြႃးၽြႃးပဵၼ်ၸဝ်ႈ။ ၽိူဝ်ႇၽြႃးပဵၼ်ၸဝ်ႈ ၶိုၼ်းလူင်းမႃးမိူင်းၵူၼ်းၼႆႉၵေႃႈ ၸဝ်ႈႁဝ်းသမ်ႉလူင်းမႃးၸွမ်းမိူင်းၵူၼ်းဝႃႈ လႆႈၶႂ်ႈယူႇၸွမ်းၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ မႃးထွမ်ႇတြႃးပဵၼ်ၽြႃးပဵၼ်ၸဝ်ႈမႃး။ ပေႃးဝႃႈၶဝ်ပဵၼ်ၶုၼ်ၽီၼႆႉ မီးၽြႃးပဵၼ်ၸဝ်ႈၵေႃႈႁၼ်ၶဝ် ဝႃႈၵူၼ်းတႄႉမၼ်းႁၼ်ၼႃႇၼေႃႈ။ မႃးထွမ်ႇတြႃးၽြႃးပဵၼ်ၸဝ်ႈၵူႈဝၼ်းၵူႈဝၼ်း မႃးယူႇၸွမ်းၽြႃးပဵၼ်ၸဝ်ႈၼႂ်းမိူင်းၵူၼ်းႁေ လူလွမ်လုမ်းလႃးၽြႃးပဵၼ်ၸဝ်ႈၼႃႇ။ ၵမ်းၼႆႉမၼ်းႁၼ်ဝႃႈ ၼႂ်းမိူင်းၵူၼ်းၼႆႉ မီးၽီႁၢႆႉၼမ်ၼႃႇ ၽီမိူၵ်ႈ ၽီလိူင်ႇ ၽီလူး ၽီၽၢႆး ၽီတုၵ်ႉ ၽီတပ်း ၽီဢမ်ႇလီဢမ်ႇငၢမ်း ၽီႁၢႆႉ ၽီလိူင်ႇၼႆႉၼမ်ၼႃႇၼႆ မၼ်းၸဝ်ႈၸင်ႇတႅမ်ႈဢဝ် ဢၼ်ပိူၼ်ႈႁွင်ႉဝႃႈ ၵမ်ႇမဝႃႇၸႃႇ ဝႃႈၼၼ် တႅမ်ႈဢဝ်ၵႃႇထႃႇ ဢၼ်ပိူၼ်ႈႁွင်ႉဝႃႈ ၽတ်းၵမ်ႇၽဝႃႇ ၼႂ်းၵႂၢမ်းတႆးႁဝ်းၼၼ်ႉ တႅမ်ႈဢဝ်ၽတ်းၵမ်ႇၽဝႃႇၼႆႉ မႃးလူႇတၢၼ်းၽြႃးပဵၼ်ၸဝ်ႈၼႃႇ ဝႃႈ ပေႃးႁေႃးဢၼ်ၼႆႉၼႆႉ ၵႂႃႇပဵၼ်ၽီတုၵ်ႉ ၽီတပ်း ၽီယုပ်ႈ ၽီယပ်း ၽီဢမ်ႇလီတင်းသဵင်ႈၼႆႉ ပေႉမူတ်းၼႆ ပိူၼ်ႈႁွင်ႉဝႃႈ ၽတ်းၵမ်ႇၽဝႃႇ ၼႆႉပဵၼ်ၸဝ်ႈႁဝ်းတႅမ်ႈၼႃႇ ၸဝ်ႈပၢႆးငိုၼ်း ၸဝ်ႈပၢႆးၶမ်းတႅမ်ႈ။ ယဝ်ႉၵေႃႈ ၽိူဝ်ႇႁၼ်ၸဝ်ႈရႁၢၼ်းၶဝ်ၸဝ်ႈ လႆႈၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၵႂႃႇၵျၢင်ႉၸွမ်းတူၼ်ႈမႆႉတူၼ်ႈတွၵ်ႇ ၵႂႃႇၵျၢင်ႉၼႂ်းႁူၺ်ႈၼႂ်းလွႆသမ်ႉ လႆႈၶၢမ်ႇတင်းၽီၶဝ် ၽီတုၵ်ႉၽီတပ်းၶဝ် ၽီဢမ်ႇလီၶဝ် ယႃႉၸဝ်ႈရႁၢၼ်းၶဝ်ၸဝ်ႈ ဢၼ်ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၸွမ်းတူၼ်ႈမႆႉတူၼ်ႈတွၵ်ႇၼၼ်ႉ ယႃႉသမႃႇထိၶဝ်ၸဝ်ႈ။ ၼႆၵေႃႈ ၸဝ်ႈႁဝ်းၸင်ႇၵွႆႈတႅမ်ႈဢဝ်ထႅင်ႈၵႃႇထႃႇပုၵ်ႈၼိုင်ႈ မႃးလူႇၽြႃးပဵၼ်ၸဝ်ႈ တႅမ်ႈမႃးလူႇ ဢၼ်ၼႆႉပိူၼ်ႈႁွင်ႉဝႃႈ ဢတႃႇၼႃႇတိယသုတ်ႈ ၼႆၶႃႈၼေႃႈ။ ဢတႃႇၼႃႇတိယသုတ်ႈၼႆႉ မီးၼႂ်းလႂ်ၼႆ မီးၼႂ်းပလိၵီႇၶႃႈ မီးၼႂ်းပလိၵီႇ။ ပေႃးႁေႃး ဢတႃႇၼႃႇတိယသုတ်ႈၼႆႉၼႃႇ ၵႂႃႇပဵၼ်ၽီ ဢၼ်ဢမ်ႇပႆႇယုမ်ႇၽြႃးပဵၼ်ၸဝ်ႈလႂ်လႄႈသင် ဢၼ်ပဵၼ်ၽီမိူၵ်ႈ ၽီလိူင်ႇ ၽီႁၢႆႉ ၽီၵျၢမ်းတင်းလူင်ၼၼ်ႉ ၶဝ်ၵေႃႈတေမႃးယုမ်ႇယမ်ၽြႃးပဵၼ်ၸဝ်ႈသေလႄႈ ဢမ်ႇႁဵတ်းၽေးၶဵၼ်တေႃႇၵူၼ်းႁဝ်း ဢမ်ႇၼိပ်ႉၸၢၵ်ႈၵူၼ်းႁဝ်း ဢမ်ႇယႃႉၵူၼ်းႁဝ်း ဢမ်ႇၵဝ်း ဢမ်ႇယႃႉ ရႁၢၼ်းၸဝ်ႈၶဝ် ဢၼ်ၵျၢင်ႉၵမ်တြႃး ၼႆၶႃႈဝႃႈၼၼ်။ ဢတႃႇၼႃႇတိယသုတ်ႈၼၼ်ႉ ဢၼ်ၼႆႉၵေႃႈ ၸဝ်ႈႁဝ်းတႅမ်ႈမႃးလူႇၽြႃးပဵၼ်ၸဝ်ႈႁဝ်း ႁႂ်ႈၽြႃးပဵၼ်ၸဝ်ႈႁဝ်းႁေႃး ၼႆၶႃႈဝႃႈ။ ၽြႃးပဵၼ်ၸဝ်ႈၸင်ႇဢဝ်သွၼ်ပၼ်ၸဝ်ႈရႁၢၼ်းၶဝ်ၸဝ်ႈ လႆႈႁေႃးပဵၼ်မႃး ဢတႃႇၼႃႇတိယသုတ်ႈၼေႃႈ။ ယဝ်ႉၵေႃႈ တႅမ်ႈမႃးလူႇထႅင်ႈ မိူၼ်ၸိူင်ႉၼင်ႇဝႃႈ ဢၼ်ထႅင်ႈ ဢၼ်ႁဝ်းဢဝ်ႁဵတ်းဝႆႉ ၼႂ်းပပိတၵၢတ်ႈသၢမ်ၵွင်ၼႆႉ ဢၼ်ၼႆႉၵေႃႈ ပဵၼ်ၸဝ်ႈပၢႆးငိုၼ်း ၸဝ်ႈပၢႆးၶမ်း တႅမ်ႈမႃးလူႇတၢၼ်းၽြႃးပဵၼ်ၸဝ်ႈၼႃႇ မီးသၢမ်တီႈ။ ယဝ်ႉၵေႃႈ ၵႃႇထႃႇဢၼ်ႁဝ်းဝႆႈၽြႃးပဵၼ်ၸဝ်ႈၼၼ်ႉၼႃႇ ပႃးၸဝ်ႈႁဝ်းၶႃႈၼၼ်ႉ ပႃးၸဝ်ႈႁဝ်း ပႃးၸဝ်ႈပၢႆးငိုၼ်း ၸဝ်ႈပၢႆးၶမ်း မိူဝ်ႈႁဵတ်းၼမေႃးတသ်ႉသၼႆႉ ၼမေႃးတသ်ႉသၼႆႉ ဢမ်ႇၸႂ်ႈဝႃႈ ရႁၢၼ်းတႅမ်ႈ ဢမ်ႇၸႂ်ႈၼႃႇ ပဵၼ်ၶုၼ်ၽီၶဝ်တႅမ်ႈ ၶုၼ်ၽီ ၶုၼ်သိၵျႃး ၶုၼ်ၽီၶုၼ်သၢင်ၶဝ်တႅမ်ႈၵၼ် ၼမေႃးတသ်ႉသၼႆႉ ၶဝ်ၸဝ်ႈဢဝ်မႃးတေႃႇၵၼ်ၵူၺ်းၼႃႇ ၶဝ်ၸဝ်ႈဢဝ်မႃးတေႃႇၵၼ်ၵူၺ်း။ ပႃးၼိုင်ႈ ၶုၼ်ၽီပႃးၼိုင်ႈၼႆႉ မႃးႁၼ်ၽြႃးပဵၼ်ၸဝ်ႈၼႆႉ လၢတ်ႈဢွၵ်ႇသူပ်းဝႃႈ ၼမေႃး ၼမေႃး။ ပေႃးထႅင်ႈ ၽီထႅင်ႈၸဝ်ႈသမ်ႉ လုၵ်ႉတၢင်ႇတီႈႁေ မႃးဝႆႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ ပေႃးဝႃႈၽႂ်လႆႈထွမ်ႇတြႃးၽြႃးပဵၼ်ၸဝ်ႈၼႆႉ ပွင်ႇၸႅင်ႈလႅင်းၸႂ်ၵႂႃႇၵမ်းလဵဝ်။ ဢၼ်ပဵၼ်ၵူၼ်းႁၢႆႉ သမ်ႉပေႃးပဵၼ်ၵူၼ်းလီ၊ ဢၼ်ပဵၼ်ၽီႁၢႆႉ သမ်ႉပေႃးပဵၼ်ၽီလီၵႂႃႇ ပေႃးလႆႈထွမ်ႇတြႃးၽြႃးပဵၼ်ၸဝ်ႈၼႆႉ။ ၽုင်းတၶူဝ်းၽြႃးပဵၼ်ၸဝ်ႈၵေႃႈယႂ်ႇ၊ ပႃႇရမီႇၵေႃႈယႂ်ႇ၊ ၵႂၢမ်းလၢတ်ႈၵေႃႈၸိုဝ်ႈၸႂ်ႈၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ႁင်းၵေႃႈႁင်းလီ သီသၢင်ႇသီသဝ် ၽႂ်လႆႈႁၼ်ၵေႃႈ သမ်ႉပေႃးယူႇသေၼပ်ႉယမ် ယွၼ်းပဵၼ်တပႄးတပၢၼ်းၵႂႃႇၵမ်းလဵဝ်ၼႃႇ။ ၵမ်းၼႆႉ ၶုၼ်ၽီၼႆႉ ပေႃးၶဝ်မႃးႁၼ်ၽြႃးၸဝ်ႈၼႆႉ ၶဝ်လႆႈလၢတ်ႈၼိုင်ႈၶေႃႈ၊ ၶုၼ်သၢင်ၸဝ်ႈလႆႈလၢတ်ႈၼိုင်ႈၶေႃႈ။ ၸဝ်ႈႁဝ်းၸင်ႇၸူးဢဝ်ၶေႃႈၵႂၢမ်းဢၼ်ၽီၸိူဝ်းၼၼ်ႉ မႃးၵပ်းၵၼ်ႁေလႄႈ ပဵၼ်မႃး ၼမေႃးတသ်ႉသၶႃႈ။ ၼမေႃးတသ်ႉသၼႆႉ ၸဝ်ႈယႃႇႁုၵေႃႈပႃးၶႃႈ။ ၸဝ်ႈယႃႇႁုၼႆႉ ၸဝ်ႈယႃႇႁု ၵႂႃႇဝႆႈၽြႃးပဵၼ်ၸဝ်ႈၼႃႇ၊ လႃးႁူ ဢၼ်ဝႃႈၼၼ်ႉၼႃႇ၊ ၵႂႃႇဝႆႈၽြႃးပဵၼ်ၸဝ်ႈ။ မၼ်းၵႂႃႇတူၺ်းၽြႃးပဵၼ်ၸဝ်ႈ၊ ဢေႃႈ ၽြႃးပဵၼ်ၸဝ်ႈၼႆႉပဵၼ်ၵူၼ်း။ လႃးႁူၼႆႉ သမ်ႉတူဝ်ယႂ်ႇၼႃႇ၊ ယႂ်ႇတႄႉယႂ်ႇဝႃႈၼႃႇ၊ ယႂ်ႇလိူဝ်လွႆသဝ်မိူင်းၵွၼ်ႇဝႃႈ လႃးႁူၼႆႉၼႃႇ၊ တူဝ်ယႂ်ႇၼႃႇ။ ၵမ်းၼႆႉ ၵႂႃႇတူၺ်းၽြႃးပဵၼ်ၸဝ်ႈၼႆႉ လႆႈၵူမ်ႈတူၺ်းၼႆႉ၊ မၼ်းတေဝႆႈၵေႃႈ ဢမ်ႇၸၢင်ႈဝႆႈ၊ တေၼင်ႈဝႆႈၵေႃႈ ဢမ်ႇၸၢင်ႈဝႆႈ၊ ၼွၼ်းဝႆႈၵေႃႈ ဢမ်ႇၸၢင်ႈဝႆႈ၊ တူဝ်ယႂ်ႇၼႃႇ လႃးႁူၼႆႉ။ မၼ်းၵေႃႈ မိူဝ်းယူႇတီႈမိူင်းႁေၵေႃႈဝႆႈ၊ မၼ်းပဵၼ်ၶုၼ်ႁေႃၶမ်းမိူင်းၼိုင်ႈ လႃးႁူၼႆႉၼႃႇ။ မိူဝ်းယူႇတီႈမိူင်းႁေၵေႃႈ ၼင်ႈသမႃႇထိႁေ ဢဝ်ၸႂ်ဝႆႈ။ ပေႃးၶႂ်ႈဝႆႈၵေႃႈ ယူႇတီႈမိူင်းႁေဝႆႈဝႃႈ ၶႂ်ႈဝႆႈၽြႃးပဵၼ်ၸဝ်ႈ။ မၼ်းၼႆႉ ၶႂ်ႈဝႆႈၽြႃးပဵၼ်ၸဝ်ႈလႄႈ ၼႂ်းၸႂ်ၼႆႉ ၶႂ်ႈဝႆႈၽြႃးပဵၼ်ၸဝ်ႈ ၶႂ်ႈဝႆႈၽြႃးပဵၼ်ၸဝ်ႈ။ ပေႃးမႃးၸူးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ သမ်ႉပဵၼ်ၵူၼ်းၼၼ်ႉ မၼ်းတူဝ်ယႂ်ႇၼႃႇ။ ၽီဢၼ်ၶုၼ်လႃးႁူၼႆႉ တူဝ်ယႂ်ႇၼႃႇ။ မၼ်းၸင်ႇမႃးယူႇၵႆၵႆႁေတူၺ်း ၶႃႈၶႂ်ႈဝႆႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈသမ်ႉပဵၼ်ၵူၼ်းတူဝ်လဵၵ်ႉၼႃႇ ၶႃႈသမ်ႉတူဝ်ယႂ်ႇၼႃႇ။ ဢၼ်ပိူၼ်ႈဝႃႈ လႃးႁူ ဢူမ်ၵၢင်ဝၼ်းဝႃႈ လႃးႁူဢူမ်လိူၼ်ဝႃႈ ၸိူင်ႉၼၼ် ပေႃးမႃးဢူမ်ၼႆ သမ်ႉပေႃးလပ်းသိင်ႇၵႂႃႇၼၼ်ႉၼႃႇ။ မၼ်းတူဝ်ယႂ်ႇၼႃႇ ၸဝ်ႈၼႆႉ။ ယဝ်ႉလႄႈ မီးဝၼ်းၼိုင်ႈဝႃႈ ၽြႃးပဵၼ်ၸဝ်ႈၼႆႉ သုၺၢၼ်ႇဝႃႈ ဢေႃႈ ၸဝ်ႈလႃးႁူၼႆႉ ၶႂ်ႈဝႆႈၽြႃးပဵၼ်ၸဝ်ႈၼႃႇ မၼ်းမႃးလၢႆပွၵ်ႈယဝ်ႉ မၼ်းၸၢင်ႈဝႆႈ မိူဝ်ႈၼႆႉ တေပၼ်မႃးဝႆႈႁေ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇဢဝ်ၽုင်းတၶူဝ်းႁေလႄႈ ႁဵတ်းႁႂ်ႈတူဝ်ၽြႃးပဵၼ်ၸဝ်ႈၼႆႉ ယႂ်ႇယႂ်ႇ ၼႃႇ ယႂ်ႇတႄႉယႂ်ႇဝႃႈ ၵမ်းၼႆႉ ၸဝ်ႈလႃးႁူ တၵႃႇလႃးႁူ မႃးဝႆႈလႄႈ မိူဝ်ႈၼႆႉ ၶႂ်ႈမႃးဝႆႈၽြႃးပဵၼ်ၸဝ်ႈၵေႃႈ မႃးမိူဝ်ႈၼႆႉလႄႈၼႃႇ။ ၽြႃးပဵၼ်ၸဝ်ႈၼႆႉ ၼင်ႈႁႂ်ႈလၢတ်ႈၸိူင်ႉၼႆၵူၺ်း ၸဝ်ႈလႃးႁူၵေႃႈ လႆႈယိၼ်းၼေႃႈ ၼႃႇ သဵင်ၸဝ်ႈၼႆႉ မျၢတ်ႈၼႃႇတူၺ်း။ ၵမ်းၼႆႉ လႆႈယိၼ်းၼေႃႈၵေႃႈ ၸဝ်ႈလႃးႁူၵေႃႈ မိူဝ်ႈၼႆႉ ၽြႃးပဵၼ်ၸဝ်ႈႁွင်ႉႁႃ ႁႂ်ႈၵႂႃႇဝႆႈ ႁဝ်းတေၵႂႃႇဝႆႈဢႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ၵေႃႉလဵၵ်ႉၼႃႇ ႁဝ်းသမ်ႉယႂ်ႇၼႃႇ တေႁိုဝ်ဝႆႈၼႆ ၼႆဝူၼ်ႉႁေမႃးၸွမ်းတၢင်းဝႃႈၵၼ်ၼႆ။ ၵမ်းၼႆႉ ပေႃးမႃးႁွတ်ႈထိုင်တီႈၽြႃးပဵၼ်ၸဝ်ႈယူႇၼႆႉ မၼ်းၵေႃႈမႃးလွမ်တူၺ်းၸွမ်းပိုၼ်ႉလိၼ်မိူင်းၼႆႉ လွမ်တူၺ်း။ မိူဝ်ႈၵူႈဝၼ်းၼႆႉ ႁၼ်ၽြႃးပဵၼ်ၸဝ်ႈယူႇၵႃႈၼႆႈ၊ မိူဝ်ႈၽြႃးပဵၼ်ၸဝ်ႈၼင်ႈၵႃႈၼႆႈ ၽြႃးပဵၼ်ၸဝ်ႈမီးၵႃႈၼႆႈ မိူဝ်ႈၵူႈဝၼ်းၼႆႉ မိူဝ်ႈၼႆႉသမ်ႉႁၼ်ၽြႃးပဵၼ်ၸဝ်ႈလႃႇၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ႁဵတ်းၸိူင်ႉၼႆ ပေႃးၼႆၵေႃႈ ၸဝ်ႈလႃးႁူၼႆႉ ဝၢႆႇတူၺ်းၸိူင်ႉၼႆ ဝၢႆႇၶိုၼ်ႈၽႃႉၵႂႃႇၸိူင်ႉၼႆ ၽြႃးပဵၼ်ၸဝ်ႈၼႆႉ သူယႂ်ႇယႂ်ႇၼႃႇ သူယႂ်ႇတႄႉယႂ်ႇဝႃႈဝႃႈ။ ၵမ်းၼႆႉ ၸဝ်ႈလႃးႁူၼႆႉ ၸင်ႇၼင်ႈလူင်းႁႂ်ႈၶုပ်းဝႆႈၽြႃးပဵၼ်ၸဝ်ႈ ၶုပ်းဝႆႈၽြႃးပဵၼ်ၸဝ်ႈၼႃႇ။ ပေႃးဝႆႈၽြႃးပဵၼ်ၸဝ်ႈၼႆၵေႃႈ မၼ်းၸဝ်ႈၵေႃႈ လဝ်ႈလၢတ်ႈဝႃႈ ၶႃႈႁဝ်းၼႆႉ ၶႂ်ႈဝႆႈၽြႃးပဵၼ်ၸဝ်ႈ ႁိုင်ၼႃႇယဝ်ႉ။ ၶႃႈမုင်ႈမွင်းသူးတွင်းဝၼ်းၼႆႉၼႆႉ ႁိုင်ၼႃႇယဝ်ႉၶႃႈ။ ၶႃႈၶႂ်ႈဝႆႈၽြႃးပဵၼ်ၸဝ်ႈၼႆႉ မိူဝ်ႈၼႆႉ ၶႃႈလႆႈဝႆႈယဝ်ႉၶႃႈ။ ၶႃႈယိၼ်းၶူမ်းယိၼ်းၸူမ်းတႄႉတႄႉၶႃႈ ၽြႃးပဵၼ်ၸဝ်ႈၶႃႈၼႃႇ။ ႁႂ်ႈၶႃႈလႆႈႁဵတ်းသၢင်ႈၵၢၼ်သႃႇသၼႃႇ ထွၵ်ႈပမ်ႉၵမ်ႉထႅမ် ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ၵေႃႉၼိုင်ႈၶႃႈ။ မိူဝ်ႈမၼ်းယွၼ်းၸိူင်ႉၼႆ ၽြႃးပဵၼ်ၸဝ်ႈၸင်ႇဝႃႈ ၸဝ်ႈလႃးႁူ ၸဝ်ႈတေလႆႈပဵၼ်ၽြႃးသူႇၼိုင်ႈၼႃႇ။ ပေႃးၼႂ်းသူႇထီႉ 11 ၼၼ်ႉ ၸဝ်ႈတေလႆႈပဵၼ်ၽြႃးၸဝ်ႈၼႃႇ။ ၵျၢင်ႉၵမ်တြႃးၵႂႃႇလီလီငၢမ်းငၢမ်းၼႃႇ။ တေႃႈလဵဝ်ၼႆႉ ၸဝ်ႈၶိုၼ်ႈထိုင်ၸၼ်ႉၼၼ်ႉၸၼ်ႉၼႆႉယဝ်ႉၼႃႇ။ ပေႃးထိုင်သူႇထီႉ 11 ၼႆႉ ၸဝ်ႈတေပဵၼ်ၽြႃးၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၸဝ်ႈလႃးႁူၼႆႉ တေပဵၼ်ၽြႃးပဵၼ်ၸဝ်ႈ သူႇထီႉ 11 ၼႃႇ ဝႃႈဝႆႉ။ ၸဝ်ႈၵေႃႈ ႁူမ်ႁူမ်ၸူမ်းၸူမ်း ႁႂ်ႈၶိုၼ်းသႃႇထု ႁႂ်ႈၶိုၼ်းမိူဝ်းၵႂႃႇတီႈမိူင်းမၼ်းၸဝ်ႈ။ မိူဝ်းလၢတ်ႈတီႈမိူင်းမၼ်းဝႃႈ ဢူဝ်း ၽြႃးပဵၼ်ၸဝ်ႈၼႆႉ မျၢတ်ႈတႄႉ၊ ၽြႃးပဵၼ်ၸဝ်ႈၼႆႉ မျၢတ်ႈတႄႉ မျၢတ်ႈဝႃႈ။ မၼ်းၸဝ်ႈပဵၼ်ၵူၼ်းၵူၺ်း၊ ပေႃးၸဝ်ႈဢဝ်ၽုင်းတၶူဝ်းယႂ်ႇၼႆႉ ယႂ်ႇလိူဝ်လွႆသဝ်မိူင်းၼႃႇ။ ႁဝ်းၵႂႃႇၼႆႉ ႁဝ်းလႆႈႁၼ်တူၺ်း သုင်လိူဝ်လွႆသဝ်မိူင်း ၽြႃးပဵၼ်ၸဝ်ႈၼႆႉ တၶူဝ်းၸဝ်ႈ ပေႃးႁဵတ်းယႂ်ႇၼႆႉ ယႂ်ႇၼႃႇၵူၺ်းၼႃႇ။ မိူဝ်းလၢတ်ႈၼႄ မိူင်းမၼ်း တီႈၸဝ်ႈဢုပ်ႉပိူင်ႇၼၼ်ႉ။ ၸင်ႇဝႃႈ မိူင်းၸဝ်ႈလႃးႁူၼႆႉ ၼပ်ႉထိုဝ်သႃႇသၼႃႇၽြႃးပဵၼ်ၸဝ်ႈ တေႃႇထိုင်တေႃႈလဵဝ်ၼႃႇ။ ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ တေႃႇတေႃႈလဵဝ်ၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ ၼႃႇ မၼ်းမျၢတ်ႈ။ ဢၼ်ၼႆႉပဵၼ်လွင်ႈ ၶုၵ်းၸႂ်လႆႈသေလႄႈ မႃးလၢတ်ႈပေႃႈမႄႈပီႈၼွင်ႉၶဝ်ၼႃႇ။ ႁဝ်းၶႃႈပဵၼ်ၵူၼ်းၼႃႇ၊ ႁဝ်းၶႃႈပဵၼ်ၵူၼ်း၊ ႁဝ်းၶႃႈပဵၼ်သူၸဝ်ႈ ႁဝ်းၶႃႈၼႆႉ ပဵၼ်ၵူၼ်းထမ်ႇမတႃႇ။ ႁႂ်ႈသူၸဝ်ႈလွတ်ႈၼမေႃးတသ်ႉသ သၢမ်ၵမ်း၊ ယဝ်ႉၵေႃႈ လွတ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႃႇ။ ပေႃးၵၢင်ၶမ်ႈၼႆႉ ႁႂ်ႈလွတ်ႈ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝတိ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝတိ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝတိ ၼႆႉ ဝႃႈသၢမ်ပႅၼ်ႇ။ ပေႃးသူၸဝ်ႈဝႃႈ မိူၼ်လုင်းသြႃႇဝႃႈၼႆႉၼႃႇ ၼမေႃးတသ်ႉသ သၢမ်ပႅၼ်ႇ၊ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ယဝ်ႉၵေႃႈ လွတ်ႈဢိတိပိ သေႃး သၢမ်ပႅၼ်ႇ၊ လွတ်ႈၵူႈဝၼ်းၵူႈဝၼ်း ပေႃးၼႆၸိုင် သူၸဝ်ႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းတီႈလႂ်ၵေႃႈ သူၸဝ်ႈဢမ်ႇမီးၽေးသင်ၶႃႈ။ ၵႂႃႇၼွၼ်းထိူၼ်ႇၼွၼ်းၶိူဝ်းၵေႃႈ ဢမ်ႇမီးၽေး။ သမ်ႉပေႃးဝႃႈ ပဵၼ်သိုၵ်းတႆး ဢၼ်တိုၵ်းၵၼ်ယူႇၼႂ်းထိူၼ်ႇၼႂ်းၶိူဝ်းၼႆႉ ပေႃးလွတ်ႈၸိူင်ႉလုင်းသြႃႇဝႃႈၼႆ သူၸဝ်ႈၵေႃႈ ဢမ်ႇမီးၽေးၶႃႈ။ သူၸဝ်ႈဢမ်ႇလႆႈလူႉ ဢမ်ႇလႆႈတၢႆၶႃႈလူး။ ၼႂ်းထိူၼ်ႇၼႂ်းၶိူဝ်း တၢႆႁူင်တၢႆႁႃႈတၢႆ ၸွမ်းထိူၼ်ႇၸွမ်းၶိူဝ်း ၸွမ်းတၢႆ။ သမ်ႉပေႃးဝႃႈ တိုၵ်းၵၼ်ၵေႃႈ တိုၵ်းၵၼ်လၢႆလၢႆ မၢၵ်ႇၵွင်ႈၵေႃႈ ပပ်ႉပိပ်ႉပပ်ႉပိပ်ႉ မၼ်းႁၼ်တၢင်းၵၢင်ၶႃႈၼႃႇ။ မၼ်းတိူဝ်ႉသူၸဝ်ႈႁဵတ်းၵေႃႉၶႃႈ။ ၽၢႆႇလႂ်ၵေႃႈ ဢမ်ႇတိူဝ်ႉၶႃႈ။ ၵေႃႉလႂ်ယုမ်ႇယမ် ဢၼ်လုင်းသြႃႇလၢတ်ႈၼႆႉ မၼ်းတိူဝ်ႉၶႃႈၵူၺ်းၼႃႇ။ လုင်းသြႃႇတႄႉ ဢမ်ႇႁၵ်ႉၽႂ် ဢမ်ႇၸင်းၽႂ်ၼႃႇ။ ပဵၼ်လုင်းသြႃႇ ယူႇၽႃႇၵၢင်ဝၢင်းၶိုင်ႈၼေႃႈ။ ၵေႃႉလႂ်လွတ်ႈ မိူၼ်ၸိူင်ႉလုင်းသြႃႇဝႃႈၼႆႉၼႃႇ မၼ်းတိုၼ်းဢမ်ႇမီးၽေးသင်ၶႃႈ။ ယိုဝ်းၵေႃႈယိုဝ်းၵၼ်ၼႃႇ ယိုဝ်းၸွမ်းၼႃႈတီႈ ပိူၼ်ႈၸႂ်ႉႁဝ်းယိုဝ်း ႁဝ်းၵေႃႈယိုဝ်းႁဵတ်းၼၼ်ၼႃႇ။ မၼ်းတိူဝ်ႉၽႂ် ပိူၼ်ႈၵေႃႈဢမ်ႇယိုဝ်း ဢမ်ႇတိူဝ်ႉႁဝ်း ႁဝ်းၵေႃႈယိုဝ်း ဢမ်ႇတိူဝ်ႉပိူၼ်ႈ။ ၵူၼ်းဢၼ်လွတ်ႈၵႃႇထႃႇၼႆႉ မၼ်းဢမ်ႇမီးၽေးသင်ၶႃႈ။ ၵမ်း ယွၼ်းၼႃႈၶၢင်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ယွၼ်းၼႃႈၶၢင်ႈၵမ်းဢွၼ်ႇၼိုင်ႈ။ ၶဝ်ႈၵူၼ်းၵူႈလႃႈ ၵမ်းၵႆႉတႄႉ တေႃႈလဵဝ် ပေႃးတႆႈမၼ်းၶဝ်ႈၵူႈလႃႈ မၼ်းသႅပ်ႇ ၶဝ်ႈၵူႈလႃႈ လႄႈ ႁုင်ယဝ်ႉၵၼ်လႄႈ ယဝ်ႉၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢၼ်မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇ ႁႂ်ႈႁဝ်းထၢၵ်ႈမႃးၸွမ်းၵၼ်၊ ႁဝ်းပဵၼ်ၸဝ်ႈသၢင်ႇ ႁဝ်းထၢၵ်ႈမႃးၸွမ်းၵၼ်။ မိူဝ်ႈလဵဝ်ၼႆႉ ၸိုဝ်ႈၼႃႇရတၼႆႉ ၼႃႇရတ ႁဝ်းၶႃႈပဵၼ်ၸဝ်ႈသၢင်ႇၸုပ်ႈလဵဝ်ၵၼ်ၼႆႉ ထၢၵ်ႈမႃး ႁဵတ်းမုၼ်ၸၢင်း မၼ်းၵေႃႈႁဵတ်းမုၼ်ၸၢင်းႁႂ်ႈထၢၵ်ႈၼႃႇ မုၼ်ၸၢင်းထၢၵ်ႈမိူၼ်ၵၼ်ၼႃႇ။ ၵူၺ်းၵႃႈ ၼႃႇရတၼႆႉ မၼ်းႁဵတ်းမိူၼ်ၸိူင်ႉၶႃႈဝႃႈၼႆႉ ဝႆႈၽြႃးၵူႈဝၼ်းၼႃႇ ဝႆႈၽြႃးၵူႈဝၼ်း ယဝ်ႉၵေႃႈ လွတ်ႈၵႃႇထႃႇၸိၼ်ႇတႃႇမုၼိ ၵူႈဝၼ်း ၵူႈဝၼ်းၶႃႈ။ မိူဝ်ႈလဵဝ်ၼႆႉ လုၵ်ႈလၢင်းမၼ်းမီးႁႃႈၵေႃႉၼႃႇ လုၵ်ႈလၢင်းမၼ်းမီးႁႃႈၵေႃႉ ယဝ်ႉၵေႃႈ ၵႃးၵေႃႈမီး ႁိူၼ်းၵေႃႈ သုၼ်ႇတူဝ်ၵေႃႈမီး ၼႃႈၵၢၼ်ၵေႃႈ ဢမ်ႇယၢပ်ႇသင်ၼႃႇ ႁဵတ်းႁႃၵိၼ်ၵေႃႈငၢႆႈ ယဝ်ႉၵေႃႈ မီးငိုၼ်းၼမ်ၶႃႈၼေႃႈ။ ၼႆႉၵေႃႈ လႆႈဝႃႈ တူဝ်ထူပ်းၼႃႇ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈယုမ်ႇယမ်ၵႃႇထႃႇႁႂ်ႈလႆႈ လွတ်ႈၵႃႇထႃႇၵူႈဝၼ်းၵူႈဝၼ်းၼႆႉ မၼ်းတေဝႃႈ ဢၵျၢမ်ႇယႂ်ႇၼႃႇ ၵႃႉၶၢႆယႂ်ႇလူင်ၼႃႇ ၼႆၵေႃႈ ဢမ်ႇၵႃႉဢမ်ႇၶၢႆသင်ၶႃႈ။ တေႃႈတေဝႃႈ ယူႇၵႂႃႇႁဵတ်းၵၢၼ်ၸိူင်ႉၼႆ ၸိူင်ႉႁဝ်းၶႃႈႁဵတ်းၼၼ်ႉၵေႃႈ သမ်ႉပေႃးလႆႈပျေႉၸုင်ႇတဵမ်ထူၼ်ႈၼႃႇ ၽဝၵူၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လႆႈယိၼ်းၼႆၵေႃႈ လွတ်ႈတႄႉတႄႉ ၵႃႇထႃႇၼႆႉ။ သမ်ႉပေႃးဝႃႈ ပဵၼ်ၵူၼ်းႁဵတ်းၵၢၼ်ၵိၼ်ၸၢင်ႈပိူၼ်ႈၵေႃႈ ႁဝ်းလူဝ်ႇလွတ်ႈ၊ ႁဝ်းပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈၵေႃႈ ႁဝ်းလူဝ်ႇလွတ်ႈ၊ ႁဝ်းပဵၼ်လုၵ်ႈလဵင်ႉလုၵ်ႈလေႃးပိူၼ်ႈၵေႃႈ ႁဝ်းလူဝ်ႇလွတ်ႈ၊ ႁဝ်းႁဵတ်းၵၢၼ်သုၼ်ႇတူဝ်ႁဝ်းၵေႃႈ ႁဝ်းလူဝ်ႇလွတ်ႈ၊ ႁဝ်းႁဵတ်းၵၢၼ်တႃႇႁဝ်းၵေႃႉလဵဝ် ႁဝ်းဢမ်ႇပဵၼ်လုၵ်ႈၸၢင်ႈၽႂ် ႁဝ်းၵေႃႈလူဝ်ႇလွတ်ႈ၊ ႁဝ်းယူႇတီႈလႂ် ႁဝ်းၵေႃႈလူဝ်ႇလွတ်ႈၵႃႇထႃႇၼႃႇ။ ပေႃးလွတ်ႈၵႃႇထႃႇၼႆ လႆႈဝႃႈ မၼ်းၸွႆႈလႆႈႁႂ်ႈ ၸွႆႈလႆႈတႄႉတႄႉဝႃႈဝႃႈၼႃႇ ၼႂ်းၸၢတ်ႈၼႆႉၵမ်းလဵဝ်ၶႃႈ ၵႃႇထႃႇၼၼ်ႉတႄႉၼႃႇ။ တႃႇၸၢတ်ႈၼႆႉၵမ်းလဵဝ် လႆႈႁၼ်ဢၵျူဝ်းၵမ်းလဵဝ် ၸၢတ်ႈၼႆႉၵမ်းလဵဝ်ၶႃႈ ပေႃးလွတ်ႈၵႃႇထႃႇၼႆႉၶႃႈၼေႃႈ။ ၼႆႉတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉဝႆႉဝႃႈ ၵႃႇထႃႇၼႆႉ ပေႃးလွတ်ႈၼႆ ဢၵျူဝ်းလႆႈမိူဝ်ႈလႂ် လႆႈၸၢတ်ႈၼႆႉၵမ်းလဵဝ်ၶႃႈ လႆႈၵမ်းလဵဝ်ၼႃႇ လွတ်ႈမိူဝ်ႈၼႆႉ လႆႈမိူဝ်ႈၼႆႉၵမ်းလဵဝ် ၼႃႇၶႃႈၼႃႇ။ လႆႈႁၼ်ဢၵျူဝ်းၵမ်းလဵဝ်။ ပေႃးမိူၼ်ၸိူင်ႉ မိူဝ်ႈဝႃးၶႃႈလွတ်ႈၼၼ်ႉ ဢၼ်ဢိတိပိသေႃး 37 ၵမ်း ဢဝ်ပဝ်ႇတဵၼ်းႁွမ်ႁႂ်ႈတႆႈ ဢဝ်ပႆတႆႈပဝ်ႇတဵၼ်းၽႅင်းတႅင်ႇႁႂ်ႈတႆႈ ပေႃးၼႆၵေႃႈ သမ်ႉၼၼ်ႉၼႃႇ ပဵၼ်တဵၼ်းၵျူဝ်ႇၼေႃႈ။ ၵမ်းၼႆႉ ၶႃႈတေတူၺ်း ဢၼ်ပေႃႈမႄႈပီႈၼွင်ႉ သျႄးပၼ်ၶႃႈၼႃႇ သျႄးပၼ်ၶႃႈ ၶႃႈတေတူၺ်းပၼ်ၵမ်း။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ပုၼ်ႈၽေးၼမ်ၼမ်ဢေႃႈၶႃႈ။ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ ၼႃႇ။ သျႄးယဝ်ႉၶႃႈ ၼႃႇၶႃႈ ယိၼ်းၸူမ်းၶႃႈ။ ၵိူတ်ႇ 2517 ဝၼ်းၵိူတ်ႇတႄႉဢမ်ႇႁူႉၼေႃႈ၊ ဝၼ်းၵိူတ်ႇ ဝၼ်းၸၼ် ဝၼ်းတိတ်ႉတႄႉဢမ်ႇႁူႉၼႃႇ။ ၵိူတ်ႇ 2517 ဢႃႇယုၵႃႈႁိုဝ်ၼႆၼေႃႈ။ 2517 ဢႃႇယုၵႃႈႁိုဝ်ၶႃႈၼႆ။ 17 21 1764 မီးသၢမ် သၢမ်တင်းသီႇ မီးၸဵတ်း သၢမ်တင်းသီႇ မီးၸဵတ်း ဢၼ်ၼႆႉမီးႁႃႈ 43။ ၵူၼ်းဢၼ်ၵိူတ်ႇ 2517 ၼႆႉ ဢႃႇယုလႆႈ 43 ၶႃႈၼႃႇ၊ ဢႃႇယုလႆႈ 43။ ၵူၼ်းၵိူတ်ႇ 2517 ဢႃႇယုလႆႈ 43။ မီးသၢမ်တင်းသီႇ မီးၸဵတ်း ဢႃႇယုလႆႈ 47 ၶႃႈ၊ ဢႃႇယုလႆႈ 47 ၼႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၸႂ်ႈ ဢႃႇယု 47 ၶႃႈ ဢႃႇယု 47။ ၵိူတ်ႇဝၼ်းသင်ၶႃႈၼႆႉ ၵိူတ်ႇဝၼ်းတိတ်ႉၶႃႈ ၵိူတ်ႇဝၼ်းသဝ် ဢႃႇယု 47 ၶႃႈ။ 2517 ဢႃႇယု 47 ၶႃႈ။ သျႄးယဝ်ႉၶႃႈ ပေႃႈသြႃႇ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ဢႃႇယု 47 ဢႃႇယု 47 ပီၼေႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၵိူတ်ႇဝၼ်းထီႉ 1 ထၼ်းဝႃးၼေႃႈ၊ ဝၼ်းထီႉ 1 ထၼ်းဝႃး ဢႃႇယု 47 ပီၶႃႈ။ ဝၼ်းၵိူတ်ႇတႄႉ ဢမ်ႇႁူႉၶႃႈၼေႃႈ။ ပေႃးထိုင်ဝၼ်းၵိူတ်ႇ ပေႃးထိုင်ဝၼ်းၵိူတ်ႇ မိူၼ်ၸိူင်ႉဝႃႈ ၵိူတ်ႇဝၼ်းတိတ်ႉၼႆၵေႃႈ လူဝ်ႇထမ်းဝုၼ်းဝၼ်းတိတ်ႉ၊ ပေႃးၵိူတ်ႇဝၼ်းၸၼ်ၵေႃႈ ထမ်းဝုၼ်းဝၼ်းၸၼ်၊ ပေႃးၵိူတ်ႇဝၼ်းဢင်းၵၢၼ်းၵေႃႈ ထမ်းဝုၼ်းဝၼ်းဢင်းၵၢၼ်း။ ႁဵတ်းသင်လႄႈ လူဝ်ႇလႆႈႁဵတ်းတၢင်းလီ၊ ႁဵတ်းသင်လူဝ်ႇႁဵတ်းၵုသူဝ်ႇ၊ ႁဵတ်းသင်လႄႈ လူဝ်ႇႁဵတ်းၵၢၼ်လီ ဝၼ်းၵိူတ်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈ ၵွပ်ႈပိူဝ်ႈဝႃႈ မိူဝ်ႈဝၼ်းတီႈႁဝ်းၵိူတ်ႇမႃးၼၼ်ႉ ပဵၼ်ဝၼ်းမႄႈႁဝ်း လႆႈၵိူတ်ႇမႃးပၼ်ႁဝ်း။ မႄႈႁဝ်းလႆႈဢဝ်ဢသၢၵ်ႈလႅၵ်ႈသေလႄႈ ၵိူတ်ႇႁဝ်းမႃး။ ဢမ်ႇဝႃႈၵိူတ်ႇယူဝ်းယူဝ်း ဢမ်ႇဝႃႈၽႃႇဢွၵ်ႇၼႃႇ မၼ်းတိုၼ်းတုၵ်ႉၶ မၼ်းတိုၼ်းၸဵပ်းၶႃႈ။ ပိူၼ်ႈဝႃႈ လုင်းသြႃႇၼႆႉ ႁူပ်ႉထူပ်းမႃးလွင်ႈမီးလုၵ်ႈမီးလၢင်းၼႃႇ မႄႈလုင်းၸႃႇ ဢၼ်ၵိူတ်ႇၵေႃႈႁူပ်ႉ ဢၼ်ၽႃႇၵေႃႈႁူပ်ႉၼႃႇ မၼ်းတိုၼ်းၶၢၼ်ၸႂ်ၼႃႇ။ ၵိူတ်ႇၵေႃႈ ငၢႆႈငၢႆႈၶႃႈ၊ ၽႃႇၵေႃႈ ငၢႆႈငၢႆႈ၊ မၼ်းၸဵပ်းမိူၼ်ၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်လုၵ်ႈပဵၼ်လၢင်း ႁဝ်းလူဝ်ႇႁူႉၵုင်ႇၵျေးၸူးမႄႈႁဝ်းၶႃႈ။ ပေႃးထိုင်ဝၼ်းၵိူတ်ႇၼႃႇ ပေႃးထိုင်ဝၼ်းၵိူတ်ႇ ႁဵတ်းတၢင်းလီၶႃႈ ယႃႇပေလိုမ်းလႃးလႃး။ လွင်ႈသွမ်း လွင်ႈသွမ်း လွင်ႈပၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ႁဵတ်းၶဝ်ႈလီၽၵ်းဝၢၼ်ႁေလႄႈ လွင်ႈသွမ်း လွင်ႈသွမ်းႁေ ယၢတ်ႇၼမ်ႉႁေၼႃႇ မႄႈႁဝ်းၵေႃႈ တေလႆႈၵုသူဝ်ႇ၊ ပေႃႈႁဝ်း မႄႈႁဝ်းၵေႃႈ တေလႆႈၵုသူဝ်ႇၸွမ်းႁဝ်း ပေႃးႁဝ်းႁဵတ်းတၢင်းလီ ၼၼ်ႉၶႃႈဢေႃႈ။ ယႃႇပေလိုမ်းတူဝ်လႃးလႃးၼႃႇ။ ႁဝ်းဝႃႈ ႁဝ်းၵိူတ်ႇမႃးဝၼ်းသင်ၵေႃႈယဝ်ႉ ႁဝ်းၵိူတ်ႇၺႃးဝၼ်းတိတ်ႉၼႆၵေႃႈ ပေႃးထိုင်ဝၼ်းတိတ်ႉ ႁဝ်းလူဝ်ႇၶုၵ်းၸႂ်လႆႈဝႃႈ မိူဝ်ႈၼႆႉ မႄႈႁဝ်း လႆႈၸဵပ်းလိူဝ်ပိူၼ်ႈဢႃႉ လႆႈၸဵပ်း လႆႈဢဝ်ဢသၢၵ်ႈလႅၵ်ႈဢဝ်ဢႃႉ ၵိူတ်ႇမႃးႁဝ်းၼႆႉၼႃႇ။ ႁႂ်ႈလႆႈၶုၵ်းၸႂ်လႆႈ မႄႈၸဝ်ႈၵျေးၸူးႁဝ်းၵမ်းလဵဝ်။ ႁဵတ်းတၢင်းလီၶႃႈ ဝႆႈၽြႃး ၶၢမ်ႇသိၼ်ဝႆႈၽြႃး ယဝ်ႉၵေႃႈ တၢင်ႇသွမ်းတေႃႇ ယဝ်ႉၵေႃႈ လွင်ႈသွမ်းလွင်ႈပၢၼ်း ႁဵတ်းၶဝ်ႈလီၽၵ်းဝၢၼ် ၵႂႃႇလူႇတၢၼ်း ၽြႃး တြႃး သင်ႇၶႃႇ ရႁၢၼ်းၸဝ်ႈ မုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇၶဝ် ႁႂ်ႈပိူၼ်ႈလႆႈသုင်း လႆႈၵိၼ် လႆႈယမ်ႉ။ ႁဝ်းၵေႃႈ တေလႆႈႁူမ်ႁူမ်ၸူမ်းၸူမ်း ႁႂ်ႈလႆႈၵုသူဝ်ႇ လႆႈပၼ် တူဝ်ႁဝ်းၵေႃႈလႆႈ ပေႃႈမႄႈႁဝ်းၵေႃႈလႆႈ ၼၼ်ႉၼေႃႈ။ ဢဝ်ႁဵတ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈသျႄးပၼ်ၶႃႈၼေႃႈ။ ပေႃးဝႃႈၶႂ်ႈထၢမ်ၵေႃႈ ထၢမ်မႃးလႆႈယူႇၶႃႈၼႃႈ။ တႅမ်ႈသွင်ၶေႃႈ တႅမ်ႈဝႃႈ ဢႃႇယုၵႃႈႁိုဝ် ယဝ်ႉၵေႃႈ ၵိူတ်ႇဝၼ်းသင်ၼႆၵေႃႈ လႆႈဢဝ်ၶႃႈၼေႃႈ။ 063-462-8463 ဢၼ်ၼႆႉလီၶႃႈ။ ဢႃႇယု ဝၼ်းၽတ်း ဢႃႇယု 55 ပီ။ ၵူၼ်းဝၼ်းၽတ်း ဢႃႇယု 55 ပီ။ ၵျႃႇတေး 19၊ ယႃႇႁု 12၊ 31၊ သွၵ်ႉၵျႃႇ 21၊ 52၊ သွၵ်ႉတၢင်းၼိူဝ် 6 ပီ၊ 58။ ၵူၼ်းဝၼ်းၽတ်း ဢႃႇယု 55 ၼႆႉ ပွၵ်ႈထီႇၶႃႈၼႃႇ၊ ပွၵ်ႈထီႇ ထုၵ်ႇႁူၺ်ၼႃႇ၊ ထုၵ်ႇႁူၺ် ထုၵ်ႇႁူၺ် ဢၼ်ပိူၼ်ႈႁွင်ႉဝႃႈ ႁူၺ်သၢမ်တူဝ်ၼၼ်ႉၼႃႇ၊ ႁူၺ်တႂ်ႈလိၼ်ၼၼ်ႉၼႃႇ၊ တေထုၵ်ႇႁူၺ်ၼမ်ၸႃႉ၊ တေထုၵ်ႇ ၵႆႉၵႆႉထုၵ်ႇၸႃႉၶႃႈၼႃႇ၊ ၵႆႉထုၵ်ႇၸႃႉ။ ပေႃးဝႃႈ ၵူၼ်းဝၼ်းၽတ်း ဢၼ်ၵိူတ်ႇ 1328 ၶု ၵိုတ်းတူဝ်ႁႃႈ ၵျႃႇတေး 19၊ ယႃႇႁု 12၊ 31၊ သွၵ်ႉၵျႃႇ 21၊ 52၊ တၼင်းၼူၺ်ႇ 6 ပီ ပဵၼ် 58၊ တေႃႇထိုင် 58 လႆႈဝႃႈ ၵျူဝ်ႇယူႇၼႂ်းတၼင်းၼူၺ်ႇ။ တၼင်းၼူၺ်ႇတင်းၵျႃႇတေးၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈဢေႃႈ။ တၼင်းၼူၺ်ႇတင်းၵျႃႇတေး ပဵၼ်ဝၼ်းထွၵ်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေၵႆႉပွၵ်ႈထီႇၼႃႇ၊ ၵႆႉပွၵ်ႈထီႇ လူဝ်ႇသိုဝ်ႉထီႇ ၵူႈပၢတ်ႈ ၵူႈပၢတ်ႈၶႃႈၼႃႇ၊ တေပွၵ်ႈထီႇၼႃႇ။ တေပွၵ်ႈထီႇ။ ၵျူဝ်ႇဢွၼ်ႇၵေႃႈလီၵျႃႉၼႃႇ၊ ၵျူဝ်ႇလူင်ၵေႃႈ ယူႇၼႂ်းတၼင်းၼူၺ်ႇ၊ ၵျူဝ်ႇဢွၼ်ႇ ယူႇၼႂ်းပတႁူး လႆႈဝႃႈလီၶႃႈဢေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 55 ပီ လႆႈဝႃႈၵျူဝ်ႇလီၶႃႈဢေႃႈ။ ထူဝ်းထီႇၼမ်ၼမ်ၼႃႇ၊ ထူဝ်းထီႇၼမ်ၼမ်။ ယဝ်ႉၵေႃႈ ပေႃးဝႃႈပဵၼ်ၵူၼ်းၵႃႉၵူၼ်းၶၢႆၵေႃႈ တေပဵၼ်ၵူၼ်းၵႃႉမျၢတ်ႈၶၢႆမၢၼ်။ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ လႆႈဝႃႈ ႁဵတ်းၵၢၼ်လႆႈငိုၼ်းလိူၼ်ၵူႈလိူၼ် ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ လႆႈၵၢၼ်ငၢၼ်းလီၼႃႇ။ ပေႃးမီးယေႃးၵႃႇၵေႃႈ တေပဵၼ်ႁူဝ်ၸဵပ်းၼႃႇ၊ တႃၸဵပ်း ႁူဝ်ၸဵပ်း ႁူဝ်ပၼ်ႇ ႁူဝ်မဝ်းၼႃႇ။ ၵွပ်ႈပိူဝ်ႈဝႃႈ ၵျူဝ်ႇတူဝ်ၼိုင်ႈၼႆႉ ပဵၼ်ႁူဝ် လႄႈ ႁဝ်းယႃႇပေၵိၼ်ႁူဝ်မူၼႃႇ၊ ယႃႇပေၵိၼ်ၼိူဝ်ႉဝူဝ်းၼႃႇ၊ မၼ်းတေပဵၼ်ယေႃးၵႃႇတီႈႁူဝ်ငၢႆႈ ပဵၼ်ၸဵပ်းတီႈႁူဝ်ငၢႆႈၼႃႇ။ လီယူႇၶႃႈၼႃႇ။ ၵျူဝ်ႇဢွၼ်ႇတူၵ်းၼႂ်းပတႁူး ၼၢမ်ႇငိုၼ်း ၼၢမ်ႇၶမ်းလီ ၼၢမ်ႇတၢင်းၵႃႉတၢင်းၶၢႆလီ လၢပ်ႈလီ ၵျူဝ်ႇလီၶႃႈ။ ၵျူဝ်ႇလူင်တူၵ်းၼႂ်းတၼင်းၼူၺ်ႇ တၼင်းၼူၺ်ႇတင်းၵျႃႇတေး ပဵၼ်ဝၼ်းထွၵ်ႈၵၼ်ၶႃႈၼေႃႈ။ လႆႈဝႃႈလီယူႇတင်းသွင်တီႈၶႃႈ။ ၵျူဝ်ႇလူင်ၵေႃႈလီ ၵျူဝ်ႇဢွၼ်ႇၵေႃႈလီၶႃႈၼႃႈ။ သၢမ်သျႄးယဝ်ႉၶႃႈ။ ယိၼ်းၸူမ်းၶႃႈ။ ဝၼ်းပုတ်ႉ ဢႃႇယု 20 ပီ၊ ၵူၼ်းဝၼ်းပုတ်ႉ ဢႃႇယု 20၊ 8 2 16၊ 8 2 16၊ ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉ ဢႃႇယု 20 ၼႆႉၼႃႇ ပီၼႆႉ ပဵၼ်ပီဢၼ်ၵျူဝ်ႇဢမ်ႇလီ တေမီးပၼ်ႁႃလွင်ႈပၢႆးယူႇလီ တေမီးပၼ်ႁႃ လွင်ႈၵၢၼ်ငၢၼ်း လွင်ႈပၢႆးယူႇလီ လွင်ႈၵၢၼ်ငိုၼ်း ၼမ်တႄႉတႄႉ။ ၼင်ႇႁိုဝ်တေပူၼ်ႉ ၽေးယေႃးၵႃႇ တၢင်းပဵၼ်လႄႈသင် ၼင်ႇႁိုဝ်တေပူၼ်ႉၵႂႃႇၽေးၵူႈမဵဝ်းမဵဝ်းၼၼ်ႉ ၼင်ႇႁိုဝ်တေပူၼ်ႉၽေးၵူႈမဵဝ်းၵူႈလွင်ႈၼၼ်ႉ ႁႂ်ႈႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၵိၼ်ႁဵတ်းလူႇ ၶဝ်ႈယႃႇၵူႉ ယဝ်ႉၵေႃႈ ပွႆႇပႃယဵၼ်ႇ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ။ ဢၼ်ၼႆႉၵေႃႈ 1 ပီၼႆႉ ႁဵတ်းႁႂ်ႈသွင်ပွၵ်ႈၼႃႇ၊ 6 လိူၼ်ၼိုင်ႈပွၵ်ႈ။ လႄႈဝႃႈ တေၸွႆႈလႆႈ ဢၼ်တီႈၵူၼ်းဢသၢၵ်ႈ 21 ၵိူတ်ႇဝၼ်းပုတ်ႉၼႆႉ ပီၼႆႉၼႆႉ ပၢႆးယူႇလီ မၼ်းဢမ်ႇလီ၊ ၵျူဝ်ႇၵေႃႈဢမ်ႇလီ၊ ဢမ်ႇလီသေလွင်ႈ ဢမ်ႇလီသေမဵဝ်း။ ပေႃးဝႃႈထၢမ်လွင်ႈလႂ်ၵေႃႈ တိုၼ်းဢမ်ႇလီၼႃႇ။ ပေႃးဝႃႈႁဵတ်းႁိုဝ်ႁႂ်ႈမၼ်းလႆႈလီၼႆၵေႃႈ ဢၼ်ႁဵတ်းမိူၼ်လုင်းသြႃႇဝႃႈၼၼ်ႉၼႃႇ၊ 1 လိူၼ် 1 ပွၵ်ႈ၊ 1 လိူၼ် 1 ပွၵ်ႈ ႁဵတ်းၶဝ်ႈယႃႇၵူႉ ႁဵတ်းၵိၼ်ႁဵတ်းလူႇ ယဝ်ႉၵေႃႈ ပွႆႇပႃယဵၼ်ႇ 108 တူဝ်ၼႃႇ။ ပွႆႇပႃယဵၼ်ႇၵေႃႈလႆႈ ပွႆႇႁွႆၵေႃႈလႆႈ။ ပေႃးပွႆႇႁွႆ သိုဝ်ႉႁွႆၼႆႉၵေႃႈ သိုဝ်ႉ 2 ၵီႇလူဝ်ႇ ဢမ်ႇၼၼ်ၵေႃႈ သိုဝ်ႉ 4 ၵီႇလူဝ်ႇၼႃႇ။ သိုဝ်ႉ 4 ၵီႇလူဝ်ႇၵေႃႈလႆႈ 2 ၵီႇလူဝ်ႇၵေႃႈလႆႈ သိုဝ်ႉ 6 ၵီႇလူဝ်ႇၵေႃႈလႆႈၼႃႇ 8 ၵီႇလူဝ်ႇၵေႃႈလႆႈၼႃႇ။ သိုဝ်ႉပဵၼ်တူဝ်ၵူပ်ႉ တူဝ်ၵူပ်ႉၸိူင်ႉၼႆ ၵႂႃႇထွၵ်ႇလူင်းၼမ်ႉ ပွႆႇႁွႆ ပွႆႇပႃၼႃႇ ႁဵတ်းတႄႉတႄႉၼႃႇ ႁဵတ်းတႄႉတႄႉ။ သမ်ႉပေႃးဝႃႈပဵၼ်လုၵ်ႈဢွၼ်ႇ ဢသၢၵ်ႈ 20 ၵေႃႈ ဢမ်ႇလီသေဢိတ်းၵူၺ်းၼႆႉၼႃႇ ဢမ်ႇလီသေဢိတ်း။ မၢင်ပွၵ်ႈ ၵႆႉၵႆႉလႆႈယိၼ်းဝႃႈ ဢသၢၵ်ႈတိုၵ်ႉ 20 ၵူၺ်း ပေႃးတၼ်းတၢႆဢဝ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးလူး ဢသၢၵ်ႈၵႃႈႁိုဝ်ၵေႃႈယဝ်ႉ ပေႃးၵူၼ်းၵျူဝ်ႇဢမ်ႇလီၼႆႉ မီးၽေးလႆႈၵူႈတီႈ မီးၽေးလႆႈၵူႈတၢင်းဢႃႉၼႃႇ။ ၵွပ်ႈပိူဝ်ႈၽေးၼႆႉ ပေႃးႁဝ်းႁူႉဝႃႈၼႆ ႁဝ်းလူဝ်ႇသတိၼႃႇ။ ပေႃးႁဝ်းသတိ ႁဝ်းၵေႃႈတေဢမ်ႇၺႃးၽေး။ ႁဝ်းလူဝ်ႇမီးသတိလီၼႃႇ။ ပေႃးမီးသတိလီ မၼ်းတေဢမ်ႇၺႃးၽေး။ ပေႃးဢမ်ႇမီးသတိ မၼ်းၵေႃႈပဵၼ်ၽေး။ ၽေးၼႆႉ ပေႃးပဵၼ်ၽေး ၸိူင်ႉၼႆၼႆႉ ၼၵ်းၼႃႇ ၽေးၼၵ်း လၢတ်ႈသိုဝ်ႈသိုဝ်ႈ ၼၵ်းထူၼ်ႈဢႃႉ ၼၵ်းတႄႉတႄႉၵမ်းလဵဝ်။ ယႃႇပေယူႇၸရိူဝ်ႈၸရႃႇ ယႃႇပေယူႇမဝ်ၵိၼ်မၢင်လႃးလႃး ၼႂ်းပီၼႆႉၼႃႇ။ ၵႂၢမ်းမၢၼ်ႈၼႆႉ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈတၢႆၵမ်းလဵဝ်။ ၵႂၢမ်းမၢၼ်ႈၼႆႉ မၢၼ်ႈၼႆႉ ၶဝ်လၢတ်ႈ ပေႇတၢင်ႇၼႆႉ ၶဝ်လၢတ်ႈသိုဝ်ႈၼႃႇ။ မၢၼ်ႈၼႆႉ ၶဝ်လၢတ်ႈၸိူင်ႉႁိုဝ်ၼႆ ယႃႇႁူႉတေႇ ၸၼေႇမွႆး ၼႆဝႃႈ။ ၵႂၢမ်းမၢၼ်ႈၼႆႉ ဝႃႈၼႆၵူၺ်း။ ၵႂၢမ်းမၢၼ်ႈၼႆႉ ပေႃးဝႃႈ ပေႃးၵႂႃႇတူၵ်းယႃႇႁူႉၸိူင်ႉၼႆ တၢႆၼႆ။ ပေႃးတူၵ်းၸၼေႇသမ်ႉ ၽၢၼ်ၼႆဝႃႈ။ ၵႂၢမ်းမၢၼ်ႈၼႆႉ လၢတ်ႈၸိူင်ႉၼႆ။ ၵူၺ်းၵႃႈ တႆးႁဝ်းၼႆႉ ဢမ်ႇလၢတ်ႈသိုဝ်ႈ ဢမ်ႇလၢတ်ႈသိုဝ်ႈ လၢတ်ႈပႃႇလိ ဝႃႈႁိုဝ်ၼႆ ၵူၼ်းတႆးၼႆႉဝႃႈ ပီၼႆႉ ၵျူဝ်ႇဢမ်ႇလီၼႃႇ ဝႃႈၼၼ်ၵူၺ်းၼႃႇ ၵျူဝ်ႇဢမ်ႇလီ။ ၵူၼ်းၼႆႉသမ်ႉ လူဝ်ႇလႆႈ ႁဵတ်းလီ လၢတ်ႈလီ သတိလီ ႁဵတ်းလီ လၢတ်ႈလီ ဝူၼ်ႉလီ သတိလီ။ ပေႃးမီးၸိူင်ႉၼႆ ၸင်ႇၵွႆႈယူႇလွတ်ႈၶႃႈၼႃႇ ယူႇလွတ်ႈ။ ပေႃးဢမ်ႇမီးသတိလီ ဢမ်ႇမီးလၢတ်ႈလီ ဢမ်ႇမီးႁဵတ်းလီ ဢမ်ႇမီးဝူၼ်ႉလီ မၢင်ၵေႃႉၼႆႉ ၵိူတ်ႇမႃးဢမ်ႇႁိုင်ၵေႃႈတၢႆ။ ႁဵတ်းသင်ၶႃႈ တႄႉ မၢင်ၵေႃႉယင်းပႆႇထဝ်ႈပေႃးတၢႆယဝ်ႉၼႆ ၵွပ်ႈပိူဝ်ႈဝႃႈ ဢၼုသႃႇဝၼႆႉ ၶဝ်ဢမ်ႇမီးဢႃႈ။ လၢတ်ႈလီ ဝူၼ်ႉလီ ႁဵတ်းလီ သတိလီ လီသီႇမဵဝ်းၼႆႉ မၼ်းဢမ်ႇမီးဢႃႈ။ ပေႃးဢမ်ႇမီးၵေႃႈ တၢႆဢိူဝ်ႈ။ ယၢမ်ႈယိၼ်းယူႇၼႃႇ ၵူၼ်းၼုမ်ႇတၢႆၵေႃႈ ယၢမ်ႈယိၼ်းယူႇလူး။ ႁဵတ်းသင်လႄႈ ၶဝ်တိုၵ်ႉၼုမ်ႇမူတ်း ပေႃးတၢႆယဝ်ႉလႃႇၼႆ ၵွပ်ႈပိူဝ်ႈဝႃႈ ဢၼ်ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇလႆႈမီးသတိလီ လူဝ်ႇလႆႈမီးလၢတ်ႈလီ ႁဵတ်းလီ ဝူၼ်ႉလီ လွင်ႈလီသီႇမဵဝ်းၼႆႉ လူဝ်ႇလႆႈမီးယူႇဢေႃႈ။ ပေႃးဢမ်ႇမီးသီႇမဵဝ်းၼႆႉ ဢမ်ႇမီးသတိလီ ဢၼ်ဝႃႈၼၼ်ႉ ဢယေးယႂ်ႇလိူဝ်ပိူၼ်ႈဢႃႈ။ ၵူၼ်းဢမ်ႇမီးသတိ ၸၢင်ႈဢဝ်သၢႆၸႂ်ၵႂႃႇပႅတ်ႈ မိူဝ်ႈလႂ်ၵေႃႈပဵၼ်လႆႈ ပေႃးဢမ်ႇမီးသတိ။ ပေႃးမီးသတိလီၼႆႉ ၵွပ်ႈပိူဝ်ႈမီးသတိလႄႈ သတိဝီႇရိယၼၼ်ႉ ႁဵတ်းႁႂ်ႈ တၢၼ်ႇၺႃးၽေးၵေႃႈဢမ်ႇၺႃး၊ တၢၼ်ႇသုမ်းၵေႃႈဢမ်ႇသုမ်း၊ တၢၼ်ႇလူႉၵေႃႈဢမ်ႇလူႉ၊ တၢၼ်ႇတၢႆၵေႃႈဢမ်ႇတၢႆ။ ၵွပ်ႈပိူဝ်ႈ ဢၼ်သတိလီၼၼ်ႉ လမ်ႇလွင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ထွမ်ႇလၢႆးၵၢၼ်လုင်းသြႃႇၼႆႉ လူဝ်ႇလႆႈမီးသီႇလီၼႆႉ တွင်းဝႆႉ။ သတိလီလီၼႃႇ၊ သတိလီ လၢတ်ႈလီ ႁဵတ်းလီ ဝူၼ်ႉလီ။ ပေႃးမီးသတိလီ ၵႂႃႇတၢင်းလႂ်ၵေႃႈ တၢၼ်ႇၼၵ်းၵေႃႈမဝ် တၢၼ်ႇၺႃးၽေးၵေႃႈ ဝႄႈလွတ်ႈလႆႈ ၵွပ်ႈပိူဝ်ႈသတိလီ။ ပေႃးလၢတ်ႈလီ ပေႃးဝူၼ်ႉလီ ပေႃးႁဵတ်းလီ ၽီၵေႃႈၵုမ်းၶွင်း ၽီၵေႃႈမုင်းၶိင်းၼႃႇ။ ပေႃးႁဝ်းဝူၼ်ႉတူၺ်းဝၢင်းပွၵ်ႈ ငႃးတေဢမ်ႇလွတ်ႈဢႃႈ ငႃးတေတၢႆဢႃႈ ၼႃႇ။ ပေႃးႁဝ်းဝူၼ်ႉၶိုၼ်း ႁဵတ်းသင်လႄႈ လွတ်ႈလႆႈဢေႈၼႃႇ၊ ႁဵတ်းသင်လႄႈ လွတ်ႈမႃးလႆႈဢေႈ၊ ငႃးတေဢမ်ႇလွတ်ႈဢႃႈ ငႃးတေတၢႆၵႃႈၼၼ်ႉၼႃႇ။ ဝူၼ်ႉတူၺ်းၸိူင်ႉၼႆလႄႈ ၵွပ်ႈပိူဝ်ႈဝႃႈ ဢၼ်တီႈႁဝ်းလွတ်ႈတၢႆမႃးၼၼ်ႉ ၽီၵုမ်းၶွင်းၼႃႇ၊ ၽီၵုမ်းၶွင်း။ ၽီၶဝ်ၼႆႉ ၶဝ်တူၺ်းၵူၼ်းႁဝ်းတႃႇသေႇၼႃႇ။ ၵူၼ်းၶႂ်ႈႁဵတ်းသင်ၵေႃႈႁဵတ်း၊ ယႃႇပေဝႃႈ ၽႂ်ဢမ်ႇႁၼ်ၼႆ ယႃႇပေဝႃႈလႃႈ။ ၽီၶဝ်ၼႆႉႁၼ်ဢိူဝ်ႈ၊ ၽီၼႆႉႁၼ်ဢိူဝ်ႈ။ ၵူၼ်းႁဵတ်းလီၵေႃႈ ၽီႁၼ်ဢႃႈ၊ ၵူၼ်းႁဵတ်းႁၢႆႉၵေႃႈ ၽီႁၼ်ဢႃႈ။ ၽီၶဝ်တႅမ်ႈၸႃႇရၢင်းမၼ်းၵူႈဝၼ်းဢႃႈ။ ၽီၼႆႉမီးသွင်မဵဝ်း။ ၽီဢၼ်တႃႇၽီ ပိူၼ်ႈႁွင်ႉဝႃႈ ၽီသၼိ၊ ၽီသၼိ ၽီဝၼ်းသဝ်ၼႆႉ ပၼ်တၢမ်ႇတူဝ်ၼႂ်းပၢၼ်ၵူၼ်းၼႆႉၵမ်းလဵဝ်ဢိူဝ်ႈ၊ ပၼ်တၢမ်ႇပၼ်ဢပျတ်ႈၼႂ်းပၢၼ်ၵူၼ်းၵမ်းလဵဝ်ဢိူဝ်ႈ။ ၽီသၼိ ၽီဝၼ်းသဝ်ၼႆႉၼႃႇ။ ၽီထႅင်ႈမဵဝ်းသမ်ႉ ၽီယႃႇမ ဢၼ်ဝႃႈၼၼ်ႉ ပေႃးတၢႆၵႂႃႇၼႆႉ ၸင်ႇၵွႆႈပၼ်ဢပျတ်ႈၼႃႇ၊ ဢဝ်တူၵ်းငရၢႆး ဢဝ်ၵႂႃႇၶၢမ်ႇမူတ်ႈ ဢဝ်ၵႂႃႇႁဵတ်းၼၼ်ႁဵတ်းၼႆ ဢၼ်ၼၼ်ႉသမ်ႉ ပေႃးတၢႆဢႃႈ ၸင်ႇၵွႆႈပၼ်။ တႄႇဝႃႈ ၽီၵေႃႈမီးသွင်မဵဝ်း ဢၼ်တီႈပႂ်ႉပၼ်တၢမ်ႇၵူၼ်းၼႃႇ။ ယဝ်ႉၵေႃႈ ဢၼ်ၽီဢၼ်ပႂ်ႉၸွႆႈၵူၼ်းသမ်ႉ မီးၼမ်ၼႃႇ။ ပေႃးႁဵတ်းလီ ၽီၵေႃႈၵုမ်းၶွင်းၶႃႈ။ ပေႃးႁဵတ်းမိူၵ်ႈ ၽီၵေႃႈဢမ်ႇၵျိူၵ်ႈ ၵူၼ်းၵေႃႈဢမ်ႇၵျိူၵ်ႈ။ ႁဵတ်းၼၼ်ၼႃႇ လုၵ်ႈဢွၼ်ႇၵေႃႉၼႆႉ ဢသၢၵ်ႈ 21 ၵိူတ်ႇဝၼ်းပုတ်ႉၼႆႉ တီႈမႃးထၢမ်လုင်းသြႃႇၼႆႉ ဢသၢၵ်ႈ 21 ၵိူတ်ႇဝၼ်းပုတ်ႉ ယူႇၶႃႈ ပဵၼ်ႁိုဝ်မႃးၼၼ်ႉ ႁဵတ်းၸွမ်းၵႂၢမ်းၼႄႉၼမ်းလုင်းသြႃႇၼႃႇ ႁဵတ်းၸွမ်းၵႂၢမ်းၼႄႉၼမ်းလုင်းသြႃႇ။ ပေႃးတေၼွၼ်းၵၢင်ၶမ်ႈ လွတ်ႈၼမေႃးတသ်သ သၢမ်ၵမ်း လွတ်ႈၼမေႃးတသ်သ သၢမ်ၵမ်း ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ၊ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼံ ပုတ်ႉထေႃး ၽၵဝတိ ဝႃႈသၢမ်ၵမ်းၼႃႇ။ ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈဢႃႈ ၼႂ်းၵႃႇထႃႇၵူႈမဵဝ်းဢႃႈ ၵႃႇထႃႇဢၼ်ၵတ်ႉလိူဝ်ပိူၼ်ႈ ပဵၼ်ၵႃႇထႃႇဢိတိပိသေႃးၼႆႉၵမ်းလဵဝ်။ ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈ ၵတ်ႉလိူဝ်ပိူၼ်ႈ ယမ်လိူဝ်ပိူၼ်ႈဢႃႈ။ ပေႃးၽႂ်မေႃဢိတိပိသေႃးၼႆႉ ၸႂ်ႉလႆႈပၼ်းၸွင်ႈၼႃႇ ၸႂ်ႉလႆႈပၼ်းၸွင်ႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ သႃရၽတ်း သႃရၽတ်းၼိုၵ်းၼႃႇ ၸႂ်ႉလႆႈပၼ်းၸွင်ႈ ဢၼ်ဝႃႈၼၼ်ႉ ၵႃႈတၢင်းၼိုင်ႈ ႁဝ်းမီးၺၢၼ်ႇ ၽႅတ်ႉထူဝ်းၺၢၼ်ႇ ႁႂ်ႈၸႂ်ႉလႃႈ။ ပေႃးမေႃဢိတိပိသေႃးၼႆႉ ႁၢမ်ႈလိူတ်ႈၵေႃႈလႆႈ ပဝ်ႇတဵၼ်းလၢပ်ႈၵေႃႈလႆႈ ပဝ်ႇတဵၼ်းၸူဝ်ႇၵေႃႈလႆႈ ပဝ်ႇႁႂ်ႈပိူၼ်ႈႁၵ်ႉၵေႃႈလႆႈ ႁွင်ႉႁႂ်ႈပိူၼ်ႈမႃးၵေႃႈလႆႈ ၼွၼ်းႁႂ်ႈလွတ်ႈၽေးၵေႃႈလႆႈ ၵႂႃႇႁႂ်ႈလွတ်ႈၽေးၵေႃႈလႆႈ မၼ်းယူႇတီႈဢိတိပိသေႃးၼႆႉတင်းမူတ်းၶႃႈ။ သြႃႇၶဝ်ဢၼ်ႁဵတ်းၵိၼ်ႁဵတ်းယမ်ႉမူတ်းၼႆႉ ၶဝ်ဢမ်ႇလၢတ်ႈသူၸဝ်ႈၵူၺ်း ၶဝ်ဢမ်ႇလၢတ်ႈ ၶဝ်ၵူဝ်ပိူၼ်ႈႁူႉ။ တႄႉတႄႉမၼ်းၼႆႉ ၶဝ်ဢဝ်ဢိတိပိသေႃးၼႆႉ လၢႆလၢႆဢႃႈ ၸုၵ်းတဵၼ်းပၼ်သူၸဝ်ႈတႆးၼၼ်ႉၼႃႇ။ ဢဝ်ဢိတိပိသေႃးၼႆႉ ၸုၵ်း 37 ၵမ်း ယဝ်ႉၵေႃႈ ဢဝ်ထႅင်ႈ ဢဝ်ဢိတိပိသေႃးၼႆႉ ၸုၵ်း 108 ၵမ်း တီႈၼႆႈ တႆႈတဵၼ်းပၼ်သူၸဝ်ႈ။ ၵူၺ်းၵႃႈ ၶဝ်ၸုၵ်းသၢမ်မဵဝ်းၼႃႇ။ ဢိတိပိသေႃးၼႆႉ 37၊ တုၵ်ႉထေႇႁိၼႆႉ 37၊ ၼသိတ်ႉထိ မေႃးသိတ်ႉထိ ပုသိတ်ႉထိ ထႃႇသိတ်ႉထိ ယသိတ်ႉထိ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ သိတ်ႉထိၵိၸ်ႉၸံ သိတ်ႉထိၵမ်ႇမံ သိတ်ႉထိၵႃႇလံ သိတ်ႉထိၵိၼ်ႇၸေႇဝ သိတ်ႉထိၸေႇယမင်ႇၵလံ။ ဢုင်ႇ ၼမေႃး ပုတ်ႉထႃႇယ ၼမပထ ဢိသႂႃႇသု သုသႂႃႇဢိ မႃႇဢဢု ဢုဢမ ဢၼ်ၼႆႉသမ်ႉ 37 ၵမ်း။ ယဝ်ႉၵေႃႈ ဢုင်ႇ ႁတ်ႉတယ မႁႃႇလေႃးၵ ပိသၼု ရႃႇၸႃႇ ထသႃႇ ထ ၸႂႃႉသႃႇ ၸႂႃႉ ဢွင်ႇသႃႇ ဢွင်ႇ ၼႆႉသမ်ႉ 37 ၵမ်း။ ၶဝ်ပဵၼ်သြႃႇၼႆႉ ၶဝ်ဢဝ်ၼႆႉ ၸုၵ်းသၢမ်မဵဝ်းၼႆႉ တႆႈပၼ်တဵၼ်းၸူဝ်ႇသူၵေႃႈယဝ်ႉ တႆႈတဵၼ်းလၢပ်ႈၵေႃႈယဝ်ႉ တႆႈတဵၼ်းသပ်ႉပထ သပ်ႉပထေး တဵၼ်းသထေး တဵၼ်းငိုၼ်းတဵၼ်းၶမ်း ၵူႈလွင်ႈ ဢဝ်တဵၼ်းဢၼ် ဢဝ်ၼႆႉၸုၵ်းၵေႃႈလႆႈ။ ယဝ်ႉၵေႃႈ ၶႂ်ႈဢဝ်ဢၼ်လွမ်ႉမၼ်းၸုၵ်း 37 ဢဝ်ဢၼ်လွမ်ႉမၼ်းၸုၵ်း 37 ၵမ်းၵေႃႈလႆႈ ဢဝ်ဢၼ်လွမ်ႉမၼ်းၸုၵ်း 108 ၵမ်းၵေႃႈလႆႈၼႃႇ။ ၼၼ်ႉတႄႉ မၼ်းၵေႃႈပဵၼ်ဢၼ်လီၼႃႇ။ ၵူၺ်းၵႃႈ ဢၼ်ၶဝ်ၸဝ်ႈၵျႃႉ ဢၼ်ၶဝ်ၸဝ်ႈႁဵတ်းမႃးႁိုင်ပီယၢဝ်းၶၢဝ်းႁိုင်ၼႆႉ ႁဝ်းၶႃႈထၢမ်ၶဝ်ၸဝ်ႈဝႃႈ ဢဝ်ႁင်ၸုၵ်းဢႃႈ တဵၼ်းၼႆႉ။ ၶဝ်ၵေႃႈဝႃႈ မိူဝ်ႈၵူႈပွၵ်ႈတႄႉ မိူဝ်ႈၽိုၵ်းမႂ်ႇမႂ်ႇတႄႉ ဢဝ်ဢၼ်လွမ်ႉၸုၵ်း 37 ၵမ်း ဢဝ်ဢၼ်လွမ်ႉၼႃႇ။ ၵူၺ်းၵႃႈ တဵၼ်းၼႆႉ ႁွင်ႉၼမ်ၼႃႇလူး ၼႆဝႃႈ 84,000 ၵျၢမ်း ႁၼ်ၵႃႈလႂ်ၵေႃႈ ၶႅမ်ႉၵူႈတူၼ်ႈ ႁၼ်ၵႃႈလႂ်ၵေႃႈ လီၵူႈတူၼ်ႈ ႁၼ်ၵႃႈလႂ်ၵေႃႈ ၶႅမ်ႉ ႁၼ်ၵႃႈလႂ်ၵေႃႈ ၵျိူၵ်ႈ။ မိူဝ်ႈလဵဝ်ၼႆႉ ဢမ်ႇတၼ်းၼိုင်လိူၵ်ႈဢၼ်လႂ်။ ၺႃးတဵၼ်းၽႂ်ဢဝ်မႃးတႆႈၵေႃႈ ဢဝ်ဢိတိပိသေႃးၸုၵ်း 37 ၵမ်းၼႆႉၵတ်ႉၼႃႇ။ ဢဝ်ဢိတိပိသေႃးၸုၵ်း 108 ၵမ်းႁေတႆႈ၊ တၢင်ႇသိတ်ႉထိ 37 ၵမ်း၊ ၼူဝ်းသၢင်းၸႂ် 37 ၵမ်းႁေတႆႈ။ မိူဝ်ႈလဵဝ်တႄႉ ၸႂ်ႉဢိတိပိသေႃးၼႆႉၵူၺ်း။ ၼႆႉ ပေႃးထဝ်ႈမႃးၵေႃႈ ၸႂ်ႉဢိတိပိသေႃးလၢႆလၢႆ။ ပေႃးမိူဝ်ႈတိုၵ်ႉၼုမ်ႇၼႆႉ ၵူၼ်းၼုမ်ႇၼႆႉ ႁႅင်းယႂ်ႇၼႃႇ၊ သြႃႇၼုမ်ႇၼႆႉ ႁႅင်းယႂ်ႇ။ သြႃႇၼုမ်ႇဢၼ်တိုၵ်ႉၶိုၼ်ႈၼႆႉ သြႃႇဢၼ်တိုၵ်ႉႁဵတ်းသြႃႇမႂ်ႇ ဢသၢၵ်ႈ 20 ပၢႆ 30 ပၢႆၼႆႉ ၶဝ်ႁႅင်းယႂ်ႇ။ ၶဝ်ၵေႃႈႁႅင်းတူဝ် ႁႅင်းၸႂ် ႁႅင်းထၢတ်ႈၸႂ် ၶဝ်ၵႅၼ်ႇၶႅင်။ ၶဝ်ၵေႃႈဢဝ်ဢၼ်လွမ်ႉၸုၵ်း 37 ၵမ်း ဢမ်ႇၼၼ်ၵေႃႈ ၸုၵ်း 108 ၵမ်းႁေတႆႈ။ ၵူၺ်းၵႃႈ ပေႃးသြႃႇထဝ်ႈတႄႉ ပေႃးထဝ်ႈတႄႉ ဢဝ်ဢိတိပိသေႃးၼၼ်ႉၼႃႇ၊ ဢိတိပိသေႃး 37၊ တုၵ်ႉထေႇႁိ 37၊ တၢင်ႇသိတ်ႉထိ 37၊ ႁတ်ႉထယ 37 ႁဵတ်းၼႆတႆႈ။ ပေႃးၵူၼ်းထဝ်ႈၼႆႉ ၵႂႃႇၶိုၼ်းဢိတိပိသေႃး။ ၵွပ်ႈပိူဝ်ႈဝႃႈ ဢိတိပိသေႃးၼႆႉ မၼ်းလႆႈၵူႈမဵဝ်း တင်းလီတင်းႁၢႆႉ။ မၼ်း ပေႃးႁဝ်းၸုၵ်းပၼ်ၼေႃႈ ႁႂ်ႈၶဝ်သူးတွင်းဢဝ်ၵူၺ်းလႃႈၼႃႇ။ ၶႃႈလူဝ်ႇလႆႈငိုၼ်းၼေႃႈ၊ ပေႃႈလဵင်ႉၶႃႈ ဢမ်ႇပၼ်ငိုၼ်းၶႃႈ ႁႂ်ႈၶႃႈလႆႈငိုၼ်းသေၵမ်း၊ ပေႃႈလဵင်ႉၶႃႈၼႆႉ ၸိုဝ်ႈဝႃႈ ၵေႃႉၼႆႉၵေႃႉၼႆႉ ႁႂ်ႈမႃးပၼ်ငိုၼ်းၶႃႈသေၵမ်းၼႆ သူးတွင်းသၢမ်ၵမ်းႁေတႆႈ လႆႈငိုၼ်း။ ၼႃႈႁိူၼ်းၶႃႈၼႆႉ သုၵ်ႉသၵ်ႉၼႃႇ၊ ၵူႈပွၵ်ႈၼႆႉ ဢမ်ႇပဵၼ်တူဝ်လဵဝ်ၼႆႉ သုၵ်ႉသၵ်ႉၼႃႇ၊ ဢဝ်မိူဝ်းသူးတွင်း ႁႂ်ႈၼႃႈႁိူၼ်းလီသေၵမ်းၶႃႈ၊ ႁႂ်ႈၼႃႈႁိူၼ်းမူၼ်းလီသေၵမ်း၊ ႁႂ်ႈၼႃႈႁိူၼ်းၵတ်းယဵၼ်သေၵမ်းၶႃႈ။ သူးတွင်းႁေတႆႈ ၼႃႈႁိူၼ်းၵေႃႈလီ။ ၸင်ႇဝႃႈ ဢိတိပိသေႃးၼႆႉ ၵတ်ႉၼႃႇ ၵတ်ႉတႄႉတႄႉၼႃႇ၊ ၵႃႇထႃႇၵူႈမဵဝ်း ၵႃႇထႃႇတၢင်းလူင် ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈသဵင်ႈသဵင်ႈၼႆႉၼႃႇ။ ဢၼ်ၼႆႉ မုၼ်ၸဝ်ႈလူင်လၢတ်ႈၼႃႇ မၼ်းၸဝ်ႈလုင်းသြႃႇလၢတ်ႈ။ လုင်းသြႃႇၼႆႉ ဢဝ်ၶေႃႈၵႂၢမ်းမုၼ်ၸဝ်ႈလူင်လၢတ်ႈ။ မုၼ်ၸဝ်ႈလူင်ၶဝ်ၸဝ်ႈ ဢၼ်ပိူၼ်ႈထဝ်ႈထဝ်ႈၼႃႇ ဢသၢၵ်ႈ 80 90 ပိူၼ်ႈတိုၵ်ႉပၢႆးယူႇလီၶႅမ်ႉ ႁဝ်းၶႃႈၵေႃႈ ၵႂႃႇဝႆႈပိူၼ်ႈ ႁဝ်းၶႃႈၵေႃႈ ယွၼ်းမဵတ်ႉတႃႇပႃႇရမီႇၶႃႈ။ ႁဝ်းၶႃႈႁဵတ်းၼႃႈၵၢၼ် ႁဵတ်းသလႃႇ တႆႈတဵၼ်းတႆႈဢၢင်း ၼႄႉၼမ်းပၼ် တၢင်းႁူႉတၢင်းမေႃ တၢင်းလၵ်းတၢင်းလႅမ် ၽွင်ႈၶႃႈၼႆ ႁႂ်ႈၶဝ်ၸဝ်ႈၼႄႉၼမ်းႁဝ်း။ ၶဝ်ၸဝ်ႈၵေႃႈဝႃႈ တၵႃႇဢိူၺ်း တဵၼ်းၵူႈလွင်ႈ တဵၼ်းၵူႈမဵဝ်း ဢၢင်းၵူႈမဵဝ်း ၼႃႈၵၢၼ်သလႃႇၼႆႉ ပဵၼ်ၵၢၼ်လီ။ သူၸဝ်ႈဢဝ်ဢိတိပိသေႃးၼၼ်ႉ ၸုၵ်း 37 ၵမ်းႁေ တႆႈလႃႈ၊ ဢဝ်ဢိတိပိသေႃးၼၼ်ႉ ၸုၵ်း 108 ႁေ တႆႈလႃႈ။ ၶဝ်ၸဝ်ႈၵေႃႈလၢတ်ႈၸိူင်ႉၼႆၼႃႇ။ မၼ်းမီးသၢမ်မဵဝ်း သီႇမဵဝ်းၼႃႇ ၸုၵ်းတဵၼ်းၼႆႉ။ ဢိတိပိသေႃး 37၊ တုၵ်ႉထေႇႁိ 37၊ တၢင်ႇသိၵ်ႉထိ 37၊ သႂၢင်းၸႂ် 37 ႁဵတ်းၼႆႁေ တႆႈၶႃႈ။ ရဝၢင်းၵတ်ႉ ပေႃးဝႃႈမီးႁႅင်း ၵႅၼ်ႇၶႅင်ႁႅင်းယႂ်ႇၵေႃႈ ဢဝ် 108၊ ဢိတိပိသေႃး 108၊ တုၵ်ႉထေႇႁိ 108၊ တၢင်ႇသိၵ်ႉထိ 108၊ ႁတ်ႉထယ 108 ႁဵတ်းၼႆ ရဝၢင်းၵတ်ႉၼႃႇ။ ၵႂၢမ်းႁင်ၵေႃႈယဝ်ႉ ၸဝ်ႈဝႃႈ လုင်းသြႃႇၶဝ်သွၼ်သူၸဝ်ႈဝႃႈ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ။ ပေႃးလၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ်။ ပေႃးလၢတ်ႈသမ်ႉသမ်ႉ လၢတ်ႈ 37 ၵမ်း သမ်ႉၵၼ် သမ်ႉၵၼ် မၼ်းၵေႃႈၵတ်ႉ။ လၢတ်ႈသမ်ႉ လၢတ်ႈသမ်ႉ 108 ၵမ်း မၼ်းၵေႃႈၵတ်ႉ။ မၼ်းပဵၼ်ထၢတ်ႈ။ ၸင်ႇဝႃႈ ၵူၼ်းႁဝ်းၶႃႈၼႆႉ ယႃႇပေလၢတ်ႈၵႂၢမ်းဢမ်ႇလီၼႃႇ။ ပေႃးလၢတ်ႈၵႂၢမ်းဢမ်ႇလီ မၼ်းတေပဵၼ်လွင်ႈဢမ်ႇလီတိၵ်းတိၵ်း။ ပေႃးဝႃႈဢမ်ႇမီးငိုၼ်းၼႆ မၼ်းတေဢမ်ႇမီးႁေပွၵ်ႈဢႃႉ တေႃႇၸူဝ်ႈသၢၵ်ႈမၼ်း ၵွပ်ႈပိူဝ်ႈမၼ်းႁွင်ႉႁႃ ၵွပ်ႈပိူဝ်ႈမၼ်းလၢတ်ႈဝႃႈဢမ်ႇမီးငိုၼ်း။ ၵူၼ်းၼႆႉ မီးၵူၼ်းလီႁေလႄႈ မီးၵူၼ်းယွၵ်း၊ မီးၵူၼ်းၵျႃႉလႄႈ မီးၵူၼ်းၵႅၵ်ႉၼႃႇ။ ၵႂၢမ်းထႆးၼႆႉၵေႃႈ မၼ်းဝႃႈ มนุษย์ผู้ประเสริฐ ၵူၼ်းလီၼႃႇ။ ပေႃးၵူၼ်းယွၵ်း ၶႃႈၶဝ်ဝႃႈႁိုဝ်ၼႆ ၵူၼ်းထွႆႇၼႃႇ ၵူၼ်းထွႆႇ။ ပေႃးၵူၼ်းထွႆႇၼႆႉ ပဵၼ်ၵူၼ်းယွၵ်းၼႃႇ။ ၵူၼ်းၼႆႉၵေႃႈ မၼ်းမီးလၢႆမဵဝ်းၼႃႇ။ ၸင်ႇဝႃႈ ယႃႇပေယူႇၸမ်ၵူၼ်းယွၵ်းၼႃႇ။ ပေႃးႁဝ်းယူႇၸမ်ၵူၼ်းယွၵ်း ၶဝ်တေလုတ်ႇဢဝ်ၽလင်းငၢၼ်းႁဝ်းၵႂႃႇၼႃႇ။ ပေႃးႁဝ်းယူႇၸမ်ၵူၼ်းယွၵ်းၼႆႉ ၶဝ်တေလုတ်ႇဢဝ်ၽလင်းငၢၼ်းႁဝ်းၵႂႃႇတိၵ်းတိၵ်း။ ပေႃးႁဝ်းလႆႈယူႇၸမ်ၵူၼ်းၵျႃႉသမ်ႉ ႁဝ်းသမ်ႉတေလႆႈၽလင်းငၢၼ်းတီႈၶဝ်ၼႃႇ။ ႁဝ်းသမ်ႉတေလႆႈၽလင်းငၢၼ်းတီႈၶဝ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၼႆႉ ပိူၼ်ႈၶႂ်ႈယူႇၸမ်ၵူၼ်းၵျႃႉ ၶႂ်ႈယူႇၸမ်ၵူၼ်းလီ ၶႂ်ႈယူႇၸမ်ၵူၼ်းမျၢတ်ႈ ၵွပ်ႈပိူဝ်ႈထၢတ်ႈမၼ်းလုတ်ႇၼႃႇ ၵွပ်ႈပိူဝ်ႈထၢတ်ႈမၼ်းလုတ်ႇ။ ၽႂ်ၵေႃႈၶႂ်ႈၵႂႃႇဝႆႈၸဝ်ႈမျၢတ်ႈၼႃႇ ၽႂ်ၵေႃႈၶႂ်ႈယူႇၸမ်ၸဝ်ႈမျၢတ်ႈ ၽႂ်ၵေႃႈၶႂ်ႈလၢတ်ႈတေႃႇၸဝ်ႈမျၢတ်ႈ ၽႂ်ၵေႃႈၶႂ်ႈဝႆႈ ၶႂ်ႈလူႇ ၶႂ်ႈတၢၼ်း ၶႂ်ႈလၢတ်ႈတေႃႇၸဝ်ႈမျၢတ်ႈ ၵွပ်ႈပိူဝ်ႈထၢတ်ႈမၼ်းတေပွင်ပၼ်ႁဝ်းဢၼ်လီၶိုၼ်ႈ။ ၽႂ်ၵေႃႈၶႂ်ႈယူႇၸမ်သထေး ၽႂ်ၵေႃႈၶႂ်ႈလၢတ်ႈတေႃႇသထေး ၽႂ်ၵေႃႈၶႂ်ႈႁဵတ်းၵေႃႉသထေး ၵွပ်ႈပိူဝ်ႈၶဝ်မီးပုၼ် မီးၵုသူဝ်ႇယႂ်ႇ။ ပေႃးႁဝ်းလႆႈယူႇၸမ် ထၢတ်ႈၽလင်းငၢၼ်းႁဝ်းၵေႃႈတေတူဝ်းၶိုၼ်ႈ ၼမ်ၶိုၼ်ႈၼႃႇ ပဵၼ်ၸိူင်ႉၼၼ်ၶႃႈၼႃႇ။ လၢတ်ႈၵႂၢမ်းၵေႃႈယဝ်ႉ ပေႃးၵေႃႉလႂ်လၢတ်ႈၵႂၢမ်းဢမ်ႇလီၼၼ်ႉ လုၵ်ႉပၢႆႈႁေလႃႈ ယႃႇပေတူၺ်းၼႃႈမၼ်းၼႃႇ ယႃႇပေတူၺ်းၼႃႈမၼ်း။ ပေႃးမၼ်းလၢတ်ႈၵႂၢမ်းဢမ်ႇလီဝႃႈ ၶႃႈဢမ်ႇမီးၶၢဝ်းယၢမ်းၼႃႇ ၶႃႈဢမ်ႇမီးၶၢဝ်းယၢမ်း ၽႂ်ဝႃႈၸိူင်ႉၼၼ်ႁေ လုၵ်ႉၵႂႃႇ။ ယႃႇပေယူႇၸမ်ၵူၼ်းဢၼ်လၢတ်ႈၵႂၢမ်းဢမ်ႇလီၼႃႇ။ ပေႃးမၼ်းလၢတ်ႈၵႂၢမ်းဢမ်ႇလီလႄႈလႄႈသင် ႁဵတ်းဢမ်ႇလီလႄႈသင် ၵျၢမ်ႇဢမ်ႇလီလႄႈသင် ဝူၼ်ႉဢမ်ႇလီလႄႈသင် သတိဢမ်ႇလီလႄႈသင် ၸိူဝ်းၼႆႉ ဝႄႈၵႆၵႆၼႃႇ ဝႄႈၵႆၵႆ။ ႁဝ်းလူဝ်ႇဝႄႈၵႆၵႆ။ ႁဝ်းပဵၼ်ၵူၼ်း ႁဝ်းလူဝ်ႇမီးသတိလီၼႃႇ လူဝ်ႇမီးသတိလီ လူဝ်ႇလၢတ်ႈလွင်ႈလီ လူဝ်ႇဝူၼ်ႉလွင်ႈလီ လူဝ်ႇႁဵတ်းလွင်ႈလီ လူဝ်ႇမီးသတိလီၶႃႈ။ မိူဝ်ႈၵႆႈၼႆႉ လုၵ်ႈဢွၼ်ႇ ဢသၢၵ်ႈ 20 ၵိူတ်ႇဝၼ်းပုတ်ႉၼႆႉ ႁေႃးပၼ်ၼေႃႈ ပီႈတၢင်ႇ။ လီယူႇၶႃႈ။ ၶႂ်ႈထၢမ်မၢႆလူတ်ႉ 5257 လီယူႇၶႃႈ လီၶႃႈ ဢေႃႈ လီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 61 ပီၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 61 ပီ၊ ဢင်းၵႃႇ 8 ပီ၊ ပႁု 17၊ 25၊ ၸၼေႇ 10 ပီ၊ 35၊ ၵျႃႇတိ 19၊ 54၊ ယႃႇႁူး 12၊ 66။ တူဝ်လဵဝ်ၼႆႉ ၸူဝ်ႈယူႇၼႂ်းယႃႇႁူး၊ ယႃႇႁူးသမ်ႉ ၸူဝ်ႈယႃႇႁူးသမ်ႉ ယူႇတီႈ လႃႇၸႃႇ။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 61 ပီၼႆႉ ပီၼႆႉ ယႃႇႁူးသွၼ်ႉၶႃႈဢေႃႈ။ ယႃႇႁူးသွၼ်ႉ ယႃႇႁူးသွၼ်ႉ။ ၶွပ်ႈၸႂ် ယိၼ်းၸူမ်း လႄႈ ယိၼ်းလီ တီႈသူၸဝ်ႈမႃးထၢမ်ၼႆႉ ၶွပ်ႈၸႂ်။ မၼ်းပွင်ႇဝႃႈ သူၸဝ်ႈမီးၵုသူဝ်ႇလီတႄႉတႄႉ ၵၢမ်ႇလီတႄႉတႄႉ တီႈသူၸဝ်ႈမႃးထၢမ်လုင်းသြႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 61 ပီၼႆႉ ၵုသူဝ်ႇလီတႄႉတႄႉ ၵၢမ်ႇလီတႄႉတႄႉ လၢပ်ႈလီတႄႉတႄႉ သူၸဝ်ႈမႃးထၢမ်လုင်းသြႃႇ။ ၵွပ်ႈပိူဝ်ႈဝႃႈ လုင်းသြႃႇတွၵ်ႇတူၺ်းဢႃႉ မႁႃႇပုတ်ႉတႅင်ႇၵေႃႈတူၺ်းဢႃႉ ၵျူဝ်ႇလႄႇၵေႃႈတူၺ်း ၵျူဝ်ႇဢွၼ်ႇၵေႃႈတူၺ်း ၺႃးယႃႇႁူးသွၼ်ႉ။ ပေႃးဝႃႈ ၵျူဝ်ႇယႃႇႁူးသွၼ်ႉ သမ်ႉပဵၼ်ၵူၼ်းဝၼ်းဢင်းၵႃႇ ပေႃးၼႆ ပီၼႆႉၼႆႉ ပဵၼ်ပီၼၵ်းလိူဝ်ပိူၼ်ႈ ပဵၼ်ပီဢၼ်ၼၵ်းလိူဝ်ပိူၼ်ႈ။ ပေႃးဝႃႈ ၵႂၢမ်းမိူင်းႁဝ်းပိူၼ်ႈဝႃႈ ၺၢမ်ႉလိူဝ်ပိူၼ်ႈဢႃႉ ၺၢမ်ႉလိူဝ်ပိူၼ်ႈ ပဵၼ်ပီၺၢမ်ႉလိူဝ်ပိူၼ်ႈ။ ၼင်ႇႁိုဝ်တေပူၼ်ႉလွင်ႈၺၢမ်ႉလိူဝ်ပိူၼ်ႈၼႆႉ လွင်ႈၼၵ်းလိူဝ်ပိူၼ်ႈၼၼ်ႉ ၼင်ႇႁိုဝ်တေပူၼ်ႉၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၶဝ်ႈယႃႇၵူႉၼႃႇ ႁဵတ်းၼမ်ၼမ်။ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၶဝ်ႈယႃႇၵူႉ ႁဵတ်းၼမ်ၼမ် ႁဵတ်းၼမ်ၼမ်။ ၵူၼ်းဢၼ်ယူႇၸမ်ႁဝ်းၼႆႉ လဵင်ႉၵူႈၵေႃႉ၊ ၽႂ်လႂ်ယူႇၸမ်ႁဝ်းၼႆႉ လဵင်ႉၵူႈၵေႃႉ၊ ႁိူၼ်းလႂ်ယူႇၸမ်ႁဝ်းၼႆႉ ဢဝ်ၵႂႃႇလူႇၵူႈႁိူၼ်းၶႃႈ။ ႁိူၼ်းလႂ်ယူႇၸမ်ႁဝ်း လဵင်ႉၵူႈႁိူၼ်း၊ ႁိူၼ်းလႂ်တႆးၵေႃႉႁဝ်း ၽႂ်လႂ်ႁူႉၸၵ်းႁဝ်း လဵင်ႉၵူႈၵေႃႉ။ ဢဝ်ႁဵတ်းၶဝ်ႈယႃႇၵူႉၼႆႉ လဵင်ႉၵူႈၵေႃႉ လဵင်ႉၵူႈႁိူၼ်း ၽႂ်ႁၼ်ၽႂ်ၵေႃႈယဝ်ႉ ႁဵတ်းၵူႈလိူၼ် ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၵူႈလိူၼ် ၵိၼ်ၵူႈလိူၼ် လူႇၵူႈလိူၼ် ၸႃႇၵၵူႈလိူၼ် ဢဝ်လူႇတၢၼ်းၸဝ်ႈဝၢၼ်ႈၸဝ်ႈမိူင်း ဢဝ်ၵႂႃႇလူႇတီႈၸဝ်ႈမိူင်း ဢဝ်ၵႂႃႇလူႇတီႈႁေႃၽီ ဢဝ်မိူဝ်းလူႇတီႈၵျွင်း ဢဝ်လူႇတီႈၸဝ်ႈသၢင်ႇ တုင်းသွမ်းၸွမ်းတၢင်း ဢဝ်ၵႂႃႇလူႇတီႈၵျွင်း မုၼ်ၸဝ်ႈမုၼ်ၸၢင်းၶဝ်ယူႇၸိူဝ်းၼၼ်ႉ ၵႂႃႇလူႇႁေ ၵႂႃႇႁပ်ႉၽွၼ်းႁေ ၵႂႃႇယွၼ်းသူးႁေ ႁဵတ်းၼႆၵူႈလိူၼ်ၵူႈလိူၼ်ဢႃႉ ယႃႇပေလိုမ်းလႃးလႃး။ ႁဵတ်းၶဝ်ႈယႃႇၵူႉ လူႇၵူႈလိူၼ် ၵိၼ်ၵူႈလိူၼ် ၸႃႇၵၵူႈလိူၼ် ႁဵတ်းၶဝ်ႈယႃႇၵူႉ။ ယဝ်ႉၵေႃႈ ပွႆႇပႃ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇ၊ ပွႆႇႁွႆ သိုဝ်ႉႁွႆၵႂႃႇ 2 ၵီႇလူဝ်ႇၵေႃႈလႆႈ၊ 4 ၵီႇလူဝ်ႇၵေႃႈလႆႈ၊ 8 ၵီႇလူဝ်ႇၵေႃႈလႆႈ၊ 12 ၵီႇလူဝ်ႇၵေႃႈလႆႈ။ ၵမ်းမီးႁဝ်းငိုၼ်း ၵမ်းႁဝ်းပဵၼ်ၵူၼ်းမီးငိုၼ်း၊ ပေႃးႁဝ်းပဵၼ်ၵူၼ်းမီးငိုၼ်းၼမ် သိုဝ်ႉ 12 ၵီႇလူဝ်ႇၼႃႇ ပွၵ်ႈလဵဝ် သိုဝ်ႉ 12 ၵီႇလူဝ်ႇ။ ဢဝ်ၵႂႃႇႁွတ်ႈတီႈၼၼ်ႈ မႃးၵေႃႈ ၵႂႃႇလၢတ်ႈဝႃႈ ၶႃႈႁဝ်းၸိုဝ်ႈဝႃႈ ၸိုဝ်ႈၵေႃႉၼႆႉဢႃႉ ၵိူတ်ႇဝၼ်းၼႆႉဢႃႉ ဢသၢၵ်ႈၵႃႈၼႆႉဢႃႉ မိူဝ်ႈၼႆႉလႆႈမႃးသိုဝ်ႉႁွႆ 12 ၵီႇလူဝ်ႇ မႃးပွႆႇ။ ႁွႆဢိူၺ်း ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁႃၵိၼ်ႁႃယမ်ႉ ဢိမ်ႇတွင်ႉဢိမ်ႇၼဵင်ႇလႆႈ ၵူႈဝၼ်းၵူႈဝၼ်းသေၵမ်းၼႃႈ။ ႁွႆတင်းလၢႆဢိူၺ်း ဢႃႇယုယိုၼ်းယၢဝ်းၼႃႈ။ ဝႃႈလီလီငၢမ်းငၢမ်း လၢတ်ႈတေႃႇပိူၼ်ႈလီလီႁေၵေႃႈ ဢဝ်ႁွႆ 12 ၵီႇလူဝ်ႇၼၼ်ႉ ၵႂႃႇထွၵ်ႇ တီႈဢၼ်ႁွႆၶဝ်ယူႇၼၼ်ႉ။ ႁွႆၼႆႉ ၶဝ်တေယူႇတီႈၼမ်ႉတိုၼ်ႈ မီးမၢၵ်ႇႁိၼ်ၼမ်ၶႃႈ။ ပေႃးဝႃႈႁွႆၼႆႉ ၶဝ်ၵိၼ်ၶႆးမၢၵ်ႇႁိၼ်။ ႁွႆၼႆႉ ယူႇတီႈၼမ်ႉတိုၼ်ႈတိုၼ်ႈ ယဝ်ႉၵေႃႈ မီးမၢၵ်ႇႁိၼ်ၼမ် ၵႂႃႇပွႆႇၸိူင်ႉၼၼ် ၵႂႃႇပွႆႇႁွႆ 12 ၵီႇလူဝ်ႇ။ ပေႃးဝႃႈ ဢသၢၵ်ႈသူၸဝ်ႈၵေႃႈ ယႂ်ႇယဝ်ႉ 61 ဢႃႉ။ ႁွႆ ပွႆႇယဝ်ႉ ပွႆႇပႃထႅင်ႈ 108 တူဝ် ၵႂႃႇတဵၵ်းၶမ်းၽြႃး 108 ၽႅၼ်ႇသေ မႃးႁဵတ်းၶဝ်ႈယႃႇၵူႉ ၵူႈလိူၼ်ၵူႈလိူၼ်။ ႁဵတ်းၸိူင်ႉၼႆၵေႃႈ သူၸဝ်ႈ ဢၼ်လုင်းသြႃႇဝႃႈ သူၸဝ်ႈမႃးလၢတ်ႈတေႃႇလုင်းသြႃႇၼႆႉ လုင်းသြႃႇၵေႃႈ ယိၼ်းၸူမ်း ၶွပ်ႈၸႂ်တႄႉတႄႉဝႃႈဝႃႈ။ ယဝ်ႉၵေႃႈ ဢၼ်သူၸဝ်ႈထၢမ်ဝႃႈ ဢသၢၵ်ႈ 61 ၵိူတ်ႇဝၼ်းဢင်းၵၢၼ်းၼႆႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈဝႃႈ ၵၢမ်ႇလီထူၼ်ႈဢႃႉ သူၸဝ်ႈမႃးထၢမ်လုင်းသြႃႇၼႆႉၼႃႇ ၵၢမ်ႇလီ လၢပ်ႈလီ ၵၢမ်ႇလီ ၵုသူဝ်ႇလီ တီႈမႃးထၢမ်။ ပေႃးသူၸဝ်ႈဢမ်ႇလႆႈထၢမ်ၼႃႇ ပေႃးသူၸဝ်ႈဢမ်ႇလႆႈထၢမ်လုင်းသြႃႇ ပေႃးသူၸဝ်ႈယူႇၵႂႃႇၸရိူဝ်ႈၸရႃႇ ဢမ်ႇမီးၵူၼ်းလၢတ်ႈ ဢမ်ႇမီးၵူၼ်းပၼ်သတိ ပေႃးဢမ်ႇႁူႉၼႃႇ ပေႃးဢမ်ႇႁူႉသေ ယူႇၵႂႃႇၼႆႉ ပီၼႆႉ ပဵၼ်ပီတီႈ ပဵၼ်ပီတီႈဢမ်ႇၶႅမ်ႉၼၼ်ႉၼႃႇၼေႃႈ ပဵၼ်ပီတီႈဢမ်ႇၶႅမ်ႉ ပဵၼ်ပီတီႈယၢမ်ႈ ပဵၼ်ပီတီႈၼၵ်းၼၵ်းၼႃႇ ၼၵ်းၼႃႇ ၼႂ်းၵႂၢမ်းတႆးဢႃႉ သူတေၼၵ်းလိူဝ်ၼႃႇ ၼၼ်ႉၼႃႇၼေႃႈ ၼၵ်းၼၵ်း ၼၵ်းၼႃႇၼႃႇ ၼႆႉ ၵႂၢမ်းတႆးဝႃႈ ဢလူဝ်း ၼၵ်း ၼၵ်းၼႃႇ ၵႂၢမ်းမၢၼ်ႈဝႃႈ ယၢမ်ႈၼႃႇ ၵႂၢမ်းထႆးၼႆႉဝႃႈ ซวยมากๆเลย ဢၼ်ဝႃႈၼၼ်ႉၼႃႇ။ ၵူၺ်းဢႃႈ ၵႂၢမ်းတႆးႁဝ်းတႄႉ မၼ်းယဝ်ႉတီႈၼၵ်းၼၼ်ႉၼႃႇ။ ယၢမ်ႈၵေႃႈလႆႈယူႇ၊ ၵူၼ်းထႆးၵေႃႈ မၢၼ်ႈၵေႃႈၸႂ်ႉယၢမ်ႈ၊ တႆးၵေႃႈၸႂ်ႉယၢမ်ႈ၊ ပွင်ႇဢၼ်လဵဝ်ၵၼ်။ ပေႃးလႆႈထၢမ်ဢဝ်ႁႂ်ႈၼႆ ၵုသူဝ်ႇလီဢႃႈ၊ လႆႈႁူႉဢႃႈ၊ လႆႈယိၼ်းဢႃႈ၊ လႆႈသတိ၊ ယဝ်ႉၵေႃႈ လႆႈႁူႉလၢႆးၵႄႈမၼ်းဢႃႈ။ သူၸဝ်ႈၵေႃႈ သပၢႆးၸႂ်ဢႃႈ ၵမ်းၼႆႉ သပၢႆးၸႂ်ဢႃႈ၊ သပၢႆးၸႂ် သပၢႆးတူဝ် မီးၽွၼ်းလီဢႃႈ၊ လႆႈၽွၼ်းလီဢႃႈ၊ လႆႈ သပၢႆးၸႂ် ၼႂ်းၵႂၢမ်းတႆးတႄႉ ဢမ်ႇမီးၼေႃႈ။ သပၢႆးတူဝ် သပၢႆးၸႂ် လႆႈပူၼ်ႉတၢင်း ဢၼ်တီႈဢမ်ႇလီၼႆႉ ႁဝ်းပူၼ်ႉဢဝ်ၼႃႇ၊ ႁဝ်းတေၵျေႃႇ ၵျေႃႇတူဝ်ၵျေႃႇၸႂ်ၵႂႃႇတၢင်းၼႃႈၵူၺ်းၼႃႇ။ ပေႃးဝႃႈႁဝ်းလႆႈႁူႉၼႆၵေႃႈ ႁဝ်းၵေႃႈႁဵတ်းႁေ ပေႃးႁဵတ်းယဝ်ႉၵေႃႈ ၵျေႃႇၼႃႇ ၵျေႃႇ ဢမ်ႇလႆႈၼွင်ႇတႃႉၼၼ်ႉၵႃႈ ဢမ်ႇလႆႈၼွင်ႇတႃႉဝႃႈ ၵူဝ်ပဵၼ်ၼၼ် ၵူဝ်ပဵၼ်ၼႆ ဢမ်ႇလႆႈၼွင်ႇတႃႉယဝ်ႉ။ သပၢႆးၸႂ် သပၢႆးတူဝ် ၵျေႃႇတူဝ်ၵျေႃႇၸႂ်ၼႃႇ ၵျေႃႇတူဝ်ၵျေႃႇၸႂ်ၼၼ်ႉၼႃႇ။ ယိၼ်းၸူမ်းတႄႉတႄႉၼႃႇ ယိၼ်းၸူမ်းတႄႉတႄႉ။ ပေႃးဝႃႈၵူၼ်းဢႃႇယုယႂ်ႇ သမ်ႉမႃးထၢမ်လုင်းသြႃႇၼႃႇ ဢႃႇယုယႂ်ႇဢႃႉ မႃးထၢမ်လုင်းသြႃႇၼႆႉ လုင်းသြႃႇၵေႃႈ ၸူမ်းတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢသၢၵ်ႈ 61 ပီၼႆႉ ဢမ်ႇၸႂ်ႈဝႃႈ ဢမ်ႇတေႃႇတေႃႇၼႃႇ ဢမ်ႇတေႃႇတေႃႇ။ ပေႃးဝႃႈဢမ်ႇမီးၵုသူဝ်ႇလီၵေႃႈ မၼ်းယူႇထိုင်ၵႃႈၼႆႉၼိုင်ႈ။ ၵုသူဝ်ႇလီ ၵၢမ်ႇလီ လႄႈ ယူႇထိုင်ၵႃႈၼႆႉ။ မၢင်ၵေႃႉၼႃႇ ဢသၢၵ်ႈ 20 ပၢႆ သဵင်ႈၵႂႃႇၼေႃႈ လီသေလၢႆၵျႃႉ။ ဢသၢၵ်ႈ 20 ပၢႆၼႆႉ မၼ်းၵိုင်ႇလီသဵင်ႈၶႃႈၼႃႇ မၼ်းၵိုင်ႇလီသဵင်ႈ။ ႁဵတ်းသင်လႄႈသဵင်ႈၼႆၼႆႉ ၵွပ်ႈပိူဝ်ႈဝႃႈ ဢၼ်လုင်းသြႃႇဝႃႈမိူဝ်ႈၵႆႈၼၼ်ႉ မၼ်းမီးသတိလီ ဢၼ်ဝႃႈၼၼ်ႉၼႃႇ မၼ်းမီး လူဝ်ႇလၢတ်ႈလီ လူဝ်ႇဝူၼ်ႉလီ လူဝ်ႇႁဵတ်းလီ လူဝ်ႇမီးသတိလီၼႃႇ။ ၼႂ်းၵႃႈသတိလီၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ။ မိူဝ်ႈၵႆႈ မၼ်းပူၼ်ႉၵႂႃႇယဝ်ႉၶႃႈ။ တိုၵ်ႉတွၵ်ႇတူၺ်းပၼ်ၼေႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 23 ၼႆ ၸွင်ႇၸႂ်ႈ၊ ၸွင်ႇၸႂ်ႈဝၼ်းၽတ်း ဢသၢၵ်ႈ 23 မိူဝ်ႈၵႆႈၼႆႉ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 23 ၽိူဝ်ႇထိုင်တွၵ်ႇယဝ်ႉၵေႃႈ သမ်ႉႁႃလၢႆယဝ်ႉ ဢမ်ႇႁၼ်ၼေႃႈ။ မေးၵျူဝ်ႇၼိုင်ႈၵေႃႉ 600 ၶႃႈဢေႃႈ။ မေးၵျူဝ်ႇၼိုင်ႈၵေႃႉ 600 ၶႃႈ။ ၵူၼ်းၵိူတ်ႇဝၼ်း လွတ်ႈဢိတိပိသေႃး တိၵ်းတိၵ်းသေ လႆႈဢွၵ်ႇၶွၵ်ႈမႃး ၵႃႇထႃႇဢိတိပိသေႃးၼႆႉ လီတႄႉၶႃႈဢေႃႈ။ ဢေႃႈ လီၶႃႈဢေႃႈ။ ပေႃႈဢႃႇယု 78 ယဝ်ႉၶႃႈ။ လွတ်ႈဢိတိပိသေႃး တိၵ်းတိၵ်းသေ လႆႈဢွၵ်ႇၶွၵ်ႈမႃး ပိူၼ်ႈၵေႃႈဢမ်ႇပေႃႉဢမ်ႇႁႅမ်ၼႃႇ။ မိူဝ်ႈတႄႇပိူၼ်ႈတေပေႃႉ ၵူၺ်းၵႃႈသမ်ႉပိူၼ်ႈပေႃႉ။ လီၶႃႈဢေႃႈ။ လွတ်ႈဢိတိပိသေႃးၼႆႉ လီၶႃႈဢေႃႈ။ လွတ်ႈတိၵ်းတိၵ်းၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၵႆႈၼႆႉ မီးၵေႃႉထၢမ်လုင်းသြႃႇ ဝၼ်းၽတ်းၼႆယူႇ။ ဝၼ်းၽတ်း ဢသၢၵ်ႈ 23 မႅၼ်ႈၼႃႇ ၼႆၶႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 23 ၼႆႉၼႃႇ ၵိူတ်ႇမရၼၽႂ်း ၵိူတ်ႇမရၼၽႂ်း ဢႃႇယု 1 ၶူပ်ႇထိုင် 19 တၢင်းပဵၼ်ၼမ်ၼေႃႈ။ တၢင်းပဵၼ်ၼမ် ဢႃႇယု 1 ၶူပ်ႇထိုင် 19 ၼႆႉ တၢင်းပဵၼ်ၼမ် တၢင်းမႆႈၼမ်။ ပေႃးဢႃႇယု 21 ထိုင် 31 ၼၼ်ႉၼႃႇ ၵျူဝ်းၶိုၼ်ႈၵႂႃႇ လႆႈဝႃႈလိူမ်ႈလီ တင်ႈတႄႇဢႃႇယု 20 ထိုင် 31 ၼႆႉ လိူမ်ႈလီ။ ဢႃႇယု 32 ထိုင် 59 ၼႆႉ ပဵၼ်ၵူၼ်းမီးၶႃႈဢေႃႈ။ ဢႃႇယု 32၊ 33 ထိုင် 59 ၼႆႉ ပဵၼ်သထေးၼႃႇ၊ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး။ တႃႇတေပဵၼ်သထေးၼၼ်ႉ ၼႂ်းၵျူဝ်ႇၸတႃႇ ၼႂ်းမႁႃႇပုတ်ႈတႅင်ႇလႆႈ ပဵၼ်ဝႃႈၸိူင်ႉၼၼ်ၶႃႈၼေႃႈ။ ဢႃႇယု 33 ထိုင် 59 ၼႆႉ တေပဵၼ်သထေး တေပဵၼ်ၵူၼ်းမၢၵ်ႈၵူၼ်းမီးၼႃႇ။ ၼႆႉပဵၼ်မႁႃႇပုတ်ႈတႅင်ႇႁေႃးဝႆႉ။ ၵူၺ်းၵႃႈ တေပဵၼ်သထေးႁႃႉ တေပဵၼ်ၵူၼ်းၽၢၼ် မၼ်းယူႇတီႈဢၵျၢင်ႉၵူၼ်း၊ မၼ်းယူႇတီႈတၢင်းႁဵတ်းၵူၼ်း၊ မၼ်းယူႇတီႈတၢင်းယၢမ်ႈၵူၼ်းၵေႃႉၼၼ်ႉၶႃႈဢေႃႈ ၼႃႇ။ ယိုၼ်းယူႇတီႈတၢင်းယၢမ်ႈ။ တၢင်းယၢမ်ႈၼႆႉ လမ်ႇလွင်ႈလိူဝ် ၵုသူဝ်ႇၵၢမ်ႇၼႃႇ။ တၢင်းယၢမ်ႈၼႆႉ လမ်ႇလွင်ႈလိူဝ်ၵုသူဝ်ႇၵၢမ်ႇ။ ၼႂ်းမႁႃႇပုတ်ႈတႅင်ႇၼႆႉ လၢတ်ႈဝႃႈ ၵုသူဝ်ႇၵၢမ်ႇသူတေလီယဝ်ႉၼႃႇ၊ ဢသၢၵ်ႈ 33 ထိုင် 59 တေပဵၼ်သထေးၼႃႇ။ ၼႂ်းမႁႃႇပုတ်ႈတႅင်ႇဝႃႈဝႆႉၸိူင်ႉၼၼ်။ ၵမ်းၼႆႉ တၢင်းယၢမ်ႈၵူၼ်းသမ်ႉၼႃႇ မၢင်ၵေႃႉၼႆႉ တူဝ်ၼႆႉပဵၼ်ၵူၼ်း၊ တၢင်းႁဵတ်းၼႆႉ ဢမ်ႇမိူၼ်ၵူၼ်း၊ တၢင်းလၢတ်ႈၵေႃႈ ဢမ်ႇၶႅမ်ႉ၊ တၢင်းဝူၼ်ႉၵေႃႈ ဢမ်ႇၶႅမ်ႉ၊ တၢင်းႁဵတ်းၵေႃႈ ဢမ်ႇၶႅမ်ႉ၊ သတိၵေႃႈ ဢမ်ႇၶႅမ်ႉ။ ပေႃးၸိူင်ႉၼၼ်ၸိုင် သမ်ႉပေႃးဝႃႈ သြႃႇပေႇတၢင်ႇႁေႃးဝႃႈ ဢသၢၵ်ႈၵႃႈၼႆႉၼိုင်ႈ ထိုင်ၵႃႈၼႆႉၼိုင်ႈ တေပဵၼ်သထေးဢေႃႈၼႆ။ သမ်ႉပေႃးဝႃႈ သြႃႇပေႇတၢင်ႇၼႆႉ ႁေႃးဝႃႈၼၼ်သေတႃႉၵေႃႈ ၵွပ်ႈပိူဝ်ႈတၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇ တၢင်းၶတ်းၸႂ်ၸဝ်ႈၵဝ်ႇ သတိၸဝ်ႈၵဝ်ႇ ဢမ်ႇၸႂ်ႈမဵဝ်းပဵၼ်သထေး လႄႈ ၸဝ်ႈၵဝ်ႇၵေႃႈ ဢမ်ႇပဵၼ်သထေးလႆႈၼင်ႇၵဝ်ႇ။ ၽိတ်းပိူင်ႈၵၼ် ၽိတ်းပိူင်ႈၵၼ် တၢင်းဢၼ် ၵူၼ်းၵေႃႉၼိုင်ႈၼႆႉ ၵၢမ်ႇႁၢႆႉ ၵၢမ်ႇယၢမ်ႈ ၵၢမ်ႇဢမ်ႇလီ၊ ၵူၺ်းၵႃႈ တၢင်းႁဵတ်းလီ တၢင်းလၢတ်ႈလီ တၢင်းဝူၼ်ႉလီ တၢင်းၶတ်းၸႂ်လီ သတိဝီႇရိယလီ။ ပေႃးၵူၼ်းသွင်ၵေႃႉၼႆႉ ယူႇသွင်ဝၢၼ်ႈ ယူႇဝၢၼ်ႈႁွင်ႇဝၢၼ်ႈၸၢၼ်းၵၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လၢမ်းတႄႉလူး ၵေႃႉလႂ်တေပဵၼ်သထေးဢွၼ်တၢင်းၶႃႈ။ ၵေႃႉလႂ်တေပဵၼ်သထေးဢွၼ်တၢင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လမ်ႇလွင်ႈ ၼႃႇ လမ်ႇလွင်ႈ ဢယေးယႂ်ႇၼႃႇ ၵူၼ်းႁဝ်းၶႃႈၼႆႉ တၢင်းလၢတ်ႈ တၢင်းႁဵတ်း တၢင်းဝူၼ်ႉ တၢင်းယၢမ်ႈ ၼႃႇ တၢင်းလၢတ်ႈလီ တၢင်းဝူၼ်ႉလီ တၢင်းႁဵတ်းလီ တၢင်းယၢမ်ႈလီ သတိ ဝီႇရိယ သတိ ဝီႇရိယလီ ပေႃးၼႆၸိုင် ၵေႃႉၼႆႉ ဢမ်ႇတုၵ်ႉၶ ၵေႃႉၼႆႉ ဢမ်ႇတူၵ်းတႅမ်ႇ ၵေႃႉၼႆႉ ဢမ်ႇၽၢၼ်သေပွၵ်ႈၶႃႈ။ ပေႃးဝႃႈ ၵူၼ်းမၢင်ၵေႃႉၼႆႉ လၢတ်ႈၵေႃႈဢမ်ႇလီ ဝူၼ်ႉၵေႃႈဢမ်ႇလီ ႁဵတ်းၵေႃႈဢမ်ႇလီ သတိၵေႃႈဢမ်ႇလီ တၢင်းယၢမ်ႈၵေႃႈဢမ်ႇလီ ပေႃးၼႆၸိုင် ဢမ်ႇမီးသင်ၸွႆႈလႆႈၶဝ်လႃႈ ၵူၼ်းၸိူဝ်းၼႆႉ ၼႃႇ။ မီးၶူဝ်းသွင်ႇ ၶူဝ်းသွင်ႇၵေႃႈဢမ်ႇၸွႆႈၶဝ်။ ၵိူတ်ႇၼႂ်းပေႃႈသထေး မႄႈသထေး ပေႃးထိုင်ပၢၼ်ၶဝ်ၵေႃႈ ၽၢၼ်ယူႇလီဢႃႉ။ ၵွပ်ႈပိူဝ်ႈ တၢင်းႁဵတ်းၶဝ် သီႇႁႃႈမဵဝ်းၼၼ်ႉ တၢင်းလၢတ်ႈၵေႃႈဢမ်ႇလီ တၢင်းႁဵတ်းၵေႃႈဢမ်ႇလီ တၢင်းဝူၼ်ႉၵေႃႈဢမ်ႇလီ တၢင်းယၢမ်ႈၵေႃႈဢမ်ႇလီ သတိဝီႇရိယၵေႃႈဢမ်ႇလီ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းပဵၼ်လုၵ်ႈႁူင်းႁဵၼ်းၼႆႉ မီးၼႂ်းၸၼ်ႉသွင် ပထမတၢၼ်း မိူဝ်ႈႁဝ်းပဵၼ်လုၵ်ႈႁူင်းႁဵၼ်း မၢၼ်ႈၶဝ်တႅမ်ႈဝႆႉလွင်ႈတႆးၼႆႉ မီးယူႇသၢမ်တီႈ။ သထေးလူင်မိူင်းပႃႇရႃႇၼသီႇ ႁၵ်ႉလုၵ်ႈႁၵ်ႉလၢင်းမၼ်းၼႃႇ ဢမ်ႇပၼ်လုၵ်ႈလၢင်းဢွၵ်ႇႁိူၼ်း လၢတ်ႈဝႃႈ လုၵ်ႈလၢင်းဢိူၺ်း ၶမ်းၵေႃႈၼမ် ငိုၼ်းၵေႃႈၼမ် သူၵိၼ်သဵင်ႈလႄႈ တေႃႇၸူဝ်ႈသၢၵ်ႈသူ သူဢမ်ႇလူဝ်ႇၵႂႃႇလႂ် ဝၢၼ်ႈတႂ်ႈမိူင်းလိူဝ်ဢမ်ႇလူဝ်ႇၵႂႃႇ ႁိူၼ်းႁွင်ႇႁိူၼ်းၸၢၼ်းဢမ်ႇလူဝ်ႇၵႂႃႇ ယူႇၸွမ်းပေႃႈၸွမ်းမႄႈၼႆႉ ၵွပ်ႈပိူဝ်ႈငိုၼ်းၶမ်းၶဝ်ၼမ်။ ၽိူဝ်ႇထိုင်ပေႃႈၶဝ်တၢႆ မႄႈၶဝ်တၢႆၼႆႉ ၵွပ်ႈပိူဝ်ႈဝၢၼ်ႈႁွင်ႇဝၢၼ်ႈတူၵ်း ဝၢၼ်ႈႁွင်ႇဝၢၼ်ႈၸၢၼ်း ဢမ်ႇယၢမ်ႈၵႂႃႇဝၢၼ်ႈတႂ်ႈမိူင်းလိူဝ်လႄႈ ၶဝ်ဢမ်ႇလၵ်းလႅမ် ပိူၼ်ႈၵေႃႈမႃးလႅၼ်ဢဝ်ငိုၼ်းၶမ်းၶဝ်ၵႂႃႇ သဵင်ႈမူတ်း ဝၢႆးမႃးလႆႈပဵၼ်ၵူၼ်းယွၼ်းၵိၼ်ၼႃႇ။ ၼႆႉမီးၼႂ်းလိၵ်ႈမၢၼ်ႈၸၼ်ႉသွင်ၼႃႇ မိူဝ်ႈႁဝ်းၶႃႈၵေႃႈလဵၵ်ႉ မိူဝ်ႈပူၼ်ႉမႃး 60 ပီပုၼ်ႉ ဢသၢၵ်ႈ 60 ဢႃႉ တေႃႈလဵဝ်ၼႃႇ မိူဝ်ႈပူၼ်ႉမႃး 50 ပီပၢႆ 60 ပီပုၼ်ႉ တင်း ထႅင်ႈမီးထႅင်ႈတီႈၼိုင်ႈ လွင်ႈတႆးၼႆႉမီးသၢမ်တီႈ ပီႈၼွင်ႉတႆးသၢမ်ၵေႃႉ ပဵၼ်ၽူႈႁတ်းႁၢၼ်ၼႃႇ မၢၼ်ႈၶဝ်ယုၵ်ႉယွင်ႈၼႃႇ ၼႆႉၵေႃႈတႆးၵေႃႈယဝ်ႉ ယဝ်ႉၵေႃႈမိူင်းပႃႇရႃႇၼသီႇ ဢၼ်ၼႆႉၵေႃႈတႆးၼင်ႇၵႃႈယဝ်ႉၼႃႇ။ သမ်ႉမီးထႅင်ႈတီႈၼိုင်ႈ ၵူၼ်းႁႅင်းလူင်ၼႆႉ ၼႆႉၵေႃႈတႆးၼင်ႇၵႃႈ မိူဝ်ႈႁဝ်းၶႃႈၵေႃႈလဵၵ်ႉၼႃႇ ပေႃးၽႂ်ဢႃႇယု 60 မိူၼ်ၸိူင်ႉၶႃႈၼႆႉ ယၢမ်ႈၶိုၼ်ႈၵျွင်းမၢၼ်ႈပႃးၼႆႉ တႆးၼႆႉမီးဝႆႉသၢမ်တွၼ်ႈ ၼႂ်းမျၢၼ်ႇမႃႇၽႃႇသႃႇၼႃႇ ပေႃးယၢမ်ႈႁဵၼ်း တေမိူၼ်ၵၼ် ၵေႃႈႁူႉမိူၼ်ၵၼ်ယူႇၼႃႇ။ ပိူၼ်ႈတႅၵ်ႈၼႄဝႃႈ ပိူၼ်ႈၵေႃႈၶႂ်ႈသွၼ်ႁဝ်း ႁႂ်ႈႁဝ်းႁူႉပိင်ႇၺႃႇ ႁႂ်ႈႁဝ်းလၵ်းလႅမ်ၼႃႇ။ ပေႃးႁဝ်းႁူႉပိင်ႇၺႃႇ ပေႃးႁဝ်းလၵ်းလႅမ်မေႃပိင်ႇၺႃႇၼႆႉ ႁဝ်းၵိူတ်ႇမႃး ပေႃႈမႄႈႁဝ်းဢမ်ႇမီးသင်ၵေႃႈ ပၢၼ်ႁဝ်းတေပဵၼ်ၵူၼ်းမီးဢေႃႈ။ ႁဝ်းလႆႈၵိူတ်ႇတီႈၵူၼ်းၽၢၼ် ပေႃးႁဝ်းၵေႃႈယႂ်ႇမႃး ႁဝ်းၵေႃႈပဵၼ်သထေးလႆႈ၊ ပေႃးႁဝ်းၵေႃႈယႂ်ႇမႃး ႁဝ်းၵေႃႈပဵၼ်ၵူၼ်းမီးလႆႈ။ ၽႂ်ၵေႃႈဢမ်ႇလိူၵ်ႈလႆႈလႃႈ တီႈၵိူတ်ႇၼၼ်ႉၼႃႇ။ ၵိူတ်ႇမႃးတီႈလႂ်ၵေႃႈယဝ်ႉ ႁဝ်းၵေႃႈတိုၼ်းပေႉၸႂ်၊ ၵိူတ်ႇမႃးတီႈလႂ်ၵေႃႈယဝ်ႉ ႁဝ်းၵေႃႈတိုၼ်းပဵင်းပေႃးၸႂ်ယူႇ တီႈႁဝ်းလႆႈၵိူတ်ႇမႃး။ ပေႃႈႁဝ်းမႄႈႁဝ်း မီးၼမ်ႉၵတ်ႉ လဵင်ႉႁဝ်းမႃးယႂ်ႇပဵၼ်ၵူၼ်းလႆႈ။ ၵူၺ်းၵႃႈ တႃႇႁဝ်းတေပဵၼ်ႁိုဝ်တၢင်းၼႃႈၼႆႉ မၼ်းယူႇတီႈတၢင်းႁဵတ်းႁဝ်း တၢင်းလၢတ်ႈႁဝ်း တၢင်းၶတ်းၸႂ်ႁဝ်း သတိဝီႇရိယလီႁဝ်းၼႃႇ၊ လၢတ်ႈလီ ဝူၼ်ႉလီ ႁဵတ်းလီ သတိဝီႇရိယလီလီ ပူၵ်းပွင်ၽဝၸဝ်ႈၵဝ်ႇ ပဵၼ်သထေးလႆႈၵူႈၵေႃႉၶႃႈၼႃႇ။ ဢမ်ႇၸႂ်ႈဝႃႈ လုင်းသြႃႇဝႃႈ ၸူဝ်ႈဢမ်ႇလီ ပဵၼ်သထေးလႄႈၼႆ ယႃႇပေၸႂ်တူၵ်း ယႃႇပေၸႂ်တူၵ်းၶႃႈ။ လုင်းသြႃႇဝႃႈလူး ၵႃႈၶႂ်ႈၸူဝ်ႈလီဢႃႉ ပေႃးတၢင်းလၢတ်ႈဢမ်ႇလီ ပေႃးတၢင်းႁဵတ်းဢမ်ႇလီ ပေႃးတၢင်းဝူၼ်ႉဢမ်ႇလီ ပေႃးသတိဢမ်ႇလီ မၼ်းၵေႃႈ မိူၼ်ၼၼ် မိူၼ်ၼၼ်ၵူၺ်းၼႃႇ။ ၵျူဝ်ႇဢမ်ႇလီၵေႃႈယဝ်ႉ ၵၢမ်ႇဢမ်ႇလီၵေႃႈယဝ်ႉ ပေႃးမီးတၢင်းဢၵျၢင်ႉလီ သတိဝီႇရိယလီ တၢင်းယၢမ်ႈလီ တၢင်းလၢတ်ႈလီ တၢင်းႁဵတ်းလီ တၢင်းဝူၼ်ႉလီ မၼ်းၵေႃႈၶိုၼ်ႈယႂ်ႇမႂ်ႇသုင် မၼ်းၵေႃႈပဵၼ်သထေးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇပူၵ်းပွင် ႁႃတၢင်းႁူႉ ဢၼ်ၶိုတ်းၵၢပ်ႈၶိုတ်းပၢၼ် သႂ်ႇတူဝ်ၵဝ်ႇ ၵူႈၵေႃႉ သိုဝ်ႈၽႂ်ႁဵင်းမၼ်းၶႃႈ။ 10 မူင်းၶိုင်ႈ 10 မူင်းၶိုင်ႈ လႆႈၸူဝ်ႈမူင်းယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 09779642896 တီႈၶႃႈ။ ၼႂ်းၵၢင်မီး 624၊ 624 ၼႆႉ ပဵၼ်မဵတ်ႉတႃႇလီၶႃႈ။ 624 426 ၼႃႇ ပဵၼ်မဵတ်ႉတႃႇလီၶႃႈ။ ဢဝ်ၵႃႇထႃႇပဝ်ႇတဵၼ်း တဵၼ်းၸိူင်ႉႁိုဝ်ၵေႃႈလႆႈၶႃႈဢေႃႈ။ တဵၼ်းႁွမ်ၵေႃႈလႆႈ တဵၼ်းၽႅင်းတႅင်ႇၵေႃႈလႆႈၶႃႈ။ ဢၼ်တီႈၶိၼ်ႇယုၼ်ႉထၢမ်ၼႃႇ ဝႃႈဝၼ်းၼိုင်ႈလႄႈဝၼ်းၼိုင်ႈ ယူႇၸွမ်းၵၼ်ၸွင်ႇလီၶႃႈ ပေႃႈသြႃႇ ဢၼ်ဝႃႈၼၼ်ႉ ပေႃးၶႂ်ႈႁူႉဝႃႈ ဝၼ်းၼိုင်ႈလႄႈဝၼ်းၼိုင်ႈ ယူႇၸွမ်းၵၼ်ၸွင်ႇလီ ပေႃးၼႆ ႁႂ်ႈတႅမ်ႈပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ တင်းသွင်ၵေႃႉလူင်းမႃး။ ပေႃးဝႃႈတေလႆႈတူၺ်းၼႂ်းမႁႃႇပုတ်ႈတႅင်ႇ ပေႃးဝႃႈၼႂ်းမႁႃႇပုတ်ႈတႅင်ႇၼၼ်ႉ ပေႃးမၼ်းယူႇတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ပေႃးၼႆတႄႉ ယူႇၸွမ်းၵၼ်လႆႈၶႃႈဢေႃႈ။ ပေႃးဝႃႈ ဝၼ်းၵိူတ်ႇၵေႃႉၼၼ်ႉ ယူႇတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ပေႃးၼႆတႄႉ ယူႇၸွမ်းၵၼ်လႆႈၶႃႈ။ ပေႃးဝႃႈဝၼ်းၵိူတ်ႇၵေႃႉၼၼ်ႉ ယူႇတီႈ ပႅင်ႇၵ မရၼ ပုတ်ႉတိ ပေႃးၼႆ ဢမ်ႇလႆႈၶႃႈ။ ပိူၼ်ႈဝႃႈ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပေႇတိၼ်ႇ ဢပ မႁႃႇ ဢၶျူၵ်ႉ ပိူၼ်ႈဝႃႈၸိူင်ႉၼၼ်ၶႃႈ။ ပေႇတၢင်ႇ ဢၼ်ပိူၼ်ႈတူၺ်းဝႂ်မႆႉဝႃႈ တူၺ်းလၢႆးမိုဝ်းဝႃႈ တူၺ်းၽႆႉၼႆႉ ပိူၼ်ႈႁွင်ႉဝႃႈ ဢပႃႉပေႇတိၼ်ႇ ပေႇတိၼ်ႇၽၢႆႇတၢင်းၼွၵ်ႈၼႃႇၶႃႈ။ ဢၼ်တူၺ်းမႁႃႇပုတ်ႈတႅင်ႇၼႆႉသမ်ႉ မႁႃႇပုတ်ႈတႅင်ႇၼႆႉ ပိူၼ်ႈဝႃႈ ဢၶျူၵ်ႉၼႃႇ။ တႆးႁဝ်းဝႃႈ လေႃးၵီႇပွင်းၶျူၵ်ႉ လေႃးၵီႇပွင်းၶျူၵ်ႉ မၼ်းပဵၼ်ဢၶျူၵ်ႉမၼ်းၶႃႈ။ ပေႃးၽႂ်တေတူၺ်းဝႃႈ ဝၼ်းၼႆႉတင်းဝၼ်းၼႆႉ ယူႇၸွမ်းၵၼ်ၸွင်ႇလီၶႃႈ၊ ဝၼ်းၼႆႉတင်းဝၼ်းၼႆႉ ယူႇၸွမ်းၵၼ်ၸွင်ႇလႆႈၶႃႈ ပေႃႈသြႃႇ ၸွင်ႇလီၶႃႈ။ လူဝ်ႇလႆႈတူၺ်းသွင်ၵေႃႉ မႁႃႇပုတ်ႈတႅင်ႇ သွင်ၵေႃႉ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ တင်းသွင်ၵေႃႉ ဢဝ်မႃးတင်ႈပဵၼ်မႁႃႇပုတ်ႈတႅင်ႇ။ ပေႃးဝႃႈဝၼ်းၵိူတ်ႇ ယူႇတီႈဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ယူႇၸွမ်းၵၼ်လႆႈၶႃႈ။ ယူႇၸွမ်းၵၼ်လႄႈ လႆႈၵေႃႈလႆႈ လီၵေႃႈလီၼႃႇ။ ၵူၺ်းၵႃႈ ဢပႃႉပေႇတိၼ်ႇ ႁေႃးဝႃႈလီ ပေႃးမႃးတူၺ်းၼႂ်းမႁႃႇပုတ်ႈတႅင်ႇ မၼ်းသမ်ႉယူႇၼႂ်း မရၼ ပႅင်ႇၵ ပုတ်ႉတိ ပေႃးၼႆ မၼ်းဢမ်ႇလီၶႃႈ။ ဢၼ်ၼႆႉ သူၸဝ်ႈ ၽူႈမီးတၢင်းႁူႉ သြႃႇတင်းလၢႆ ဢဝ်ၵႂႃႇၽိၸႃႇရၼႃႇတူၺ်း ၼႃႈတီႈတူဝ်ၵဝ်ႇ ဢၼ်ႁဝ်းတူၺ်းပၼ်ပိူၼ်ႈၼၼ်ႉ ပဵၼ်ၵၢၼ်တူဝ်ထူပ်းသူၸဝ်ႈလႃႈ။ ၶႃႈတႄႉ ၶႃႈတူၺ်းၸိူင်ႉၼၼ် လႄႈ သြႃႇႁဝ်းၵေႃႈ တူၺ်းၸိူင်ႉၼႆ မၼ်းမၢၼ်ႇၼႃႇၶႃႈ ဢၼ်ၼႆႉ မၼ်းမၢၼ်ႇၼႃႇၶႃႈ။ ယႃႇပေၸူးငၢႆႈၼႃႇ ယႃႇပေၸူးငၢႆႈ ယႃႇပေၼပ်ႉ ဢတ်ႉတ ၽိင်ႇၼမ်ႇ သုၶမ်ႇ မႁႃႇထၼမ်ႇ ဢုပတမ်ႇ မရၼမ်ႇ ၸေႇယမ်ႇ ၼႆႉ ယႃႇပေၼပ်ႉ။ ဢၼ်ၼႆႉ ပိူၼ်ႈႁွင်ႉ ဢပႃႉပေႇတိၼ်ႇ။ ဢွင်ႇပႃး ၵူလႃး သူၺ်ႇသႃး ၼွင်ယိၼ်း ၵေႃႈ ဢပႃႉပေႇတိၼ်ႇ။ ပေႃးတေ ဢၶျူၵ်ႉ ဢၶျူၵ်ႉမၼ်းတႄႉတႄႉ ပဵၼ်မႁႃႇပုတ်ႈတႅင်ႇၶႃႈ။ ပိူၼ်ႈဝႃႈ ပေႇတိၼ်ႇ ဢပႃႉ မႁႃႇဢၶျူၵ်ႉ၊ လူဝ်ႇႁူႉ မႁႃႇပုတ်ႈတႅင်ႇ၊ လူဝ်ႇပေႉ မႁႃႇပုတ်ႈတႅင်ႇ၊ လူဝ်ႇမေႃတင်ႈ မႁႃႇပုတ်ႈတႅင်ႇ ၸင်ႇၵွႆႈတူၺ်းပၼ်လႆႈၶႃႈဢေႃႈ။ ပေႃးၶႂ်ႈႁူႉဝႃႈ ၵူၼ်းဝၼ်းၼႆႉ တင်းဝၼ်းၼႆႉ ယူႇၸွမ်းၵၼ်ပဵၼ်ႁိုဝ်ၶႃႈ ပေႃႈသြႃႇ၊ ၵူၼ်းဝၼ်းၼႆႉ တင်းဝၼ်းၼႆႉ ယူႇၸွမ်းၵၼ်ၸွင်ႇလီၶႃႈ ပေႃႈသြႃႇ။ ပေႃးပိူၼ်ႈထၢမ်ၸိူင်ႉၼၼ် ယႃႇၼႅတ်ႈတွပ်ႇလၢတ်ႈ ဢၼ်ပဵၼ်ပေႇတၢင်ႇၽၢႆႇၼွၵ်ႈလႃးလႃး။ ႁႂ်ႈလႆႈယွၼ်းတူၺ်း ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇၶဝ်တင်းသွင်ၵေႃႉ ယဝ်ႉဢဝ်မႃးတင်ႈပဵၼ်မႁႃႇပုတ်ႈတႅင်ႇ။ ပေႃးႁဝ်းမႃးတင်ႈပဵၼ်မႁႃႇပုတ်ႈတႅင်ႇ ၶဝ်သွင်ၵေႃႉယူႇတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ပေႃးၼႆ ၶဝ်သွင်ၵေႃႉၼႆႉ ယူႇၸွမ်းၵၼ်ယဝ်ႉလီ ယူႇၸွမ်းၵၼ်ယဝ်ႉ ဢသၢၵ်ႈယိုၼ်းယၢဝ်း ယူႇၸွမ်းၵၼ်ယဝ်ႉ ပဵၼ်သထေးလႆႈၶႃႈဢေႃႈ။ မၢႆလူတ်ႉ 94 လီၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဢသၢၵ်ႈ ဝၼ်းၸၼ် ဢသၢၵ်ႈ 22။ ၵူၼ်းဝၼ်းၸၼ် ဢသၢၵ်ႈ 22 ပီၼႆႉ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်၊ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 22။ သိုဝ်ႉသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇၵျွင်းႁေလႄႈၼႃႇ၊ သိုဝ်ႉသင်ႇၵၢၼ်း ၸုမ်ႇယႂ်ႇယႂ်ႇ သပိတ်ႈယႂ်ႇယႂ်ႇ မၢၵ်ႇၼပ်ႉယႂ်ႇယႂ်ႇ သိုဝ်ႉသၢမ်မဵဝ်းၼႆႉ ၵႂႃႇလူႇၵျွင်းႁေ ယၢတ်ႇၼမ်ႉႁေၼႃႇ၊ တေလႆႈလီၵူႈမဵဝ်းၼႃႇ။ ပေႃးဝႃႈ ဢသၢၵ်ႈ 22 ၼႆႉ ပိူၼ်ႈတိုၵ်ႉႁွင်ႉလုၵ်ႈဢွၼ်ႇၵူၺ်းၼႃႇ၊ လုၵ်ႈဢွၼ်ႇၵူၺ်း ဢသၢၵ်ႈ 22 ၼႆႉၼႃႇ၊ ၵႂႃႇႁဵတ်းတၢၼ်ႇႁေ ၵႂႃႇၵျွင်းလဵဝ်ၵေႃႈလႆႈ၊ ၵႂႃႇလူႇၸဝ်ႉၸဝ်ႉၼႃႇ၊ ၵႂႃႇၸဝ်ႉၸဝ်ႉ ၵႂႃႇမိူဝ်ႈၵၢင်ဝၼ်းပႆႇတဵင်ႈလႄႈ ၵႂႃႇမွၵ်ႈ 8 မူင်းပၢႆ 9 မူင်းပၢႆ 10 မူင်းပၢႆ ၸိူင်ႉၼႆၼႃႇ။ ပေႃးဝႃႈႁဝ်းၵႂႃႇၵျွင်းၼႆႉ ပေႃးႁဝ်းၵႂႃႇ 11 မူင်းၼႆႉ ပိူၼ်ႈသမ်ႉလူဝ်ႇသုင်းသွမ်းၼႃႇၼေႃႈ၊ ပိူၼ်ႈတၼ်း 11 မူင်း။ ပေႃးပူၼ်ႉ 11 မူင်းဢႃႈ မုၼ်ၸဝ်ႈၶဝ်သုင်းသွမ်းမႃး သမ်ႉလူဝ်ႇၼွၼ်းဝၼ်း ၶဝ်ဢမ်ႇတၼ်း။ ပေႃးႁဝ်းၵႂႃႇႁဵတ်းတၢင်းလီၵုသူဝ်ႇ ၵႂႃႇလူႇၵႂႃႇတၢၼ်းၼႆႉ ႁဝ်းလူဝ်ႇလႆႈၵႂႃႇမိူဝ်ႈ 8 မူင်းပၢႆ 9 မူင်းပၢႆ 10 မူင်းပၢႆ ၵႃႈၼႆႉ ၶၢဝ်းယၢမ်းၶႅမ်ႉလိူဝ်ပိူၼ်ႈ။ ပဵၼ်ၶၢဝ်းယၢမ်းလီၼႃႇ။ 9 မူင်း ၵေႃႈပဵၼ်ယၢမ်းၸရိူၼ်းၵၢဝ်ႈၼႃႈ။ ပွၵ်ႈၵႂၢမ်းတႆးဝႃႈ ၶိုၼ်ႈယႂ်ႇမႂ်ႇသုင်ၼႆဝႃႈ။ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ်ၼႃႇ။ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ်။ 9 မူင်းၵေႃႈလီယူႇ။ ဢသၢၵ်ႈ 27 ၵိူတ်ႇဝၼ်းဢႃးတိတ်ႉၼေႃႈ။ 8 3 24 မီး 3။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 27 ပီၼႆႉၼႆႉ သတိသူပ်းၵႂၢမ်းတႄႉတႄႉ၊ ဝႆႉသတိသူပ်းၵႂၢမ်းတႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ပီထၢတ်ႈၾႆး တင်းထၢတ်ႈလူမ်း ယူႇၸွမ်းၵၼ် လႄႈ တေလႆႈဝႆႉသတိသူပ်းၵႂၢမ်းတႄႉတႄႉ။ ၸၢင်ႈၽိတ်းၵၼ် မေႃးၵၼ် ထဵင်ၵၼ် လႃႇၵၼ် ၽိတ်းၵၼ်၊ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ။ ၽွမ်ႉသတိၼႆႉ ဢမ်ႇမီးလွင်ႈမီးတၢင်းၵေႃႈ ၸၢင်ႈလႆႈၶိုၼ်ႈလုမ်းတြႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝႆႉသတိသူပ်းၵႂၢမ်းတႄႉတႄႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 27 ၼႃႇ သတိသူပ်းၵႂၢမ်းတႄႉတႄႉဝႃႈဝႃႈၶႃႈ။ 061 718 4348 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ဢမ်ႇပွင်ႇၸႂ်ၶႃႈဢိူဝ်ႈ၊ ဢၼ်ၼႆႉ တေဢမ်ႇပွင်ႇၸႂ်၊ ထၢမ်မႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 44၊ ၵူၼ်းဝၼ်းသဝ် ဢသၢၵ်ႈ 44 ဢၼ်သိုဝ်ႉလိၵ်ႈပေႇတၵၢတ်ႈ သၢမ်ၵွင် တႅမ်ႈၸိုဝ်ႈသႂ်ႇႁႂ်ႈၵႃႈတူႇၼႃႇ။ သိုဝ်ႉလိၵ်ႈတႆးၼႆႉ ပေႇတၵၢတ်ႈ သၢမ်ၵွင် ပေႃးတႅမ်ႈၸိုဝ်ႈသႂ်ႇ လူႇတၢၼ်းၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 44။ ၸၼေႇ 10 ပီ ၵတေး 19 29 ယႃႇႁူး 12 41 သွၵ်ႉယႃႇ 21 62။ သွၵ်ႉယႃႇ တင်းၸၼေႇၼႆႉ ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူႇပေႇတၵၢတ်ႈ သၢမ်ၵွင်ႁႂ်ႈၼႃႇ။ ယႃႇပေလိုမ်းလႃးလႃး ၵူၼ်းဝၼ်းၸၼေႇၼႆႉ လူဝ်ႇလူႇလိၵ်ႈပေႇတၵၢတ်ႈ သၢမ်ၵွင်ၼႃႇ။ ပေႃးၽႂ်ၵိူတ်ႇဝၼ်းၸၼေႇ လူႇလိၵ်ႈပေႇတၵၢတ်ႈ သၢမ်ၵွင်ၶႃႈ။ 061 718 4348 ထၢမ်မႂ်ႇၶႃႈ။ မၢႆလဵၵ်ႈလူတ်ႉ 1528 582 လီၶႃႈ လီတင်းသွင်ဢၼ်ၶႃႈ။ လီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈယဵပ်ႇၶဝ်ႈ 45။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း သၢၵ်ႈ 45 တႄႉ လီၶႃႈ၊ ပီၼႆႉလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်ငိုၼ်းၵေႃႈလီ။ သွၵ်ႈၵျႃႇ 21 တၢင်းၼိူဝ် 6 ပီ 27 တၢင်းလႃႇ 15 42 ဢင်ႇၵႃႇ 8 ပီ 50 ပၢႆးယူႇလီၵေႃႈၶႅမ်ႉ လၢပ်ႈၵေႃႈႁႅင်းၶႃႈ ၵမ်းၼႆႉ လီၵူႈမဵဝ်းၶႃႈၼေႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ ဢဝ်ၵႃႈၼႆႉၵွၼ်ႇၼႃႈ၊ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။